ပီၶရိတ်ႉ 2026 လိူၼ်ဢေႇပရႄႇ လႆႈမႃး 14 ဝၼ်း တမ်ႈတီႈၵျွင်းၽႃႇဝၼႃႇယႃႇမ တႃႈပုၵ်ႇ ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ ဢုမ်ႇတမ်ႇမုမ်ႇသႃႇ ၶၢဝ်းတၢင်း 10 ဝၼ်း ၽွင်းပိူဝ်ႈသွၼ်းၼမ်ႉၼႆႉၼႆႉ ပဵၼ်ပွၵ်ႈၵမ်း 29 ၼႆလႄႈ ၶမ်ႈၼႆႉ တႃႇတေမႃး မဵတ်ႉတႃႇတြႃးပၼ် ယေႃးၵီႇၶိင်းၼႆႉ ယိင်းၸၢႆးႁဝ်းၶဝ်ၼႆႉ ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ ၵၢၼ်ယဝ်ႉၼႆ မိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ ၼႆဝႃႈ။ ဝႃႈႁိုဝ်ၵေႃႈ ႁဝ်းဝႃႈ ၵႂၢမ်းၶေႃႈၼႆႉၼႆႉ မၼ်းပွင်ႇဝႃႈ ႁဝ်းႁဵတ်းသင်ၼႆၵေႃႈ ႁႂ်ႈလႆႈႁဵတ်း တူဝ်တူဝ်တၼ်းတၼ်း ႁႂ်ႈလႆႈႁဵတ်းၵႂႃႇ ၶၼ်ၶၼ်ဝႆးဝႆး။ ထႅင်ႈပိူင်ၼိုင်ႈၵေႃႈဝႃႈ ၶႂ်ႈဝႃႈ ယႃႇပေပႂ်ႉၶၢဝ်းယၢမ်းၼႆဢေႃႈ။ ယႃႇပေယင်ၵေႃႈ ၼႂ်းၵႂၢမ်းတြႃးၽြႃးပဵၼ်ၸဝ်ႈႁေႃးဝႆႉၵေႃႈ မီးၶေႃႈၼိုင်ႈ ဢိသေႇဝ ကိစ္စမႃႇတပံ ၵေႃးသိၺႃႇ မရဏံ သုဝေ ၼ ႁိ သင်ႇၵရၼ်ႇတေၼ မႁႃႇသေႇၼေၼ မသုၼႃႇ ဝႃႈ။ ၼႆႉမၼ်းပွင်ႇဝႃႈႁင်ၼႆ ဢိသေႇဝ ကိစ္စမႃႇတပံ ၵၢၼ်ဢၼ်ႁဵတ်းယဝ်ႉလႄႈ မိူဝ်ႈၼႆႉၼႆဝႃႈ ႁဵတ်းႁႂ်ႈမၼ်းယဝ်ႉမိူဝ်ႈၼႆႉလႄႈဝႃႈ ၼေႃႈ။ ပွင်ႇဝႃႈ ၸိူင်ႉၼင်ႇၵႂၢမ်းတႆးႁဝ်းဝႃႈၼၼ်ႉၼႃႇ ၵၢၼ်ယဝ်ႉလႄႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈလႂ် ယႃႇပေဝႆႉပုၼ်ႈတႃႇမိူဝ်ႈၽုၵ်ႈဝႃႈ။ ဢၼ်ႁဵတ်းလႆႈမိူဝ်ႈၼႆႉၼႆႉ ႁဵတ်းၵႂႃႇၼႆဝႃႈ ယႃႇပေပၼ်မၼ်းၶၢင်ႉ ယႃႇပေပၼ်မၼ်းၶမ်သင် ၶႂ်ႈဝႃႈၸိူင်ႉၼႆ။ ဢိသေႇဝ ကိစ္စမႃႇတပံ ၼေႃႈ ၵၢၼ်ၵိၵ်ႉသ ဢၼ်လူဝ်ႇႁဵတ်းလႆႈမိူဝ်ႈၼႆႉၼႆႉ ႁဵတ်းၽႂ်းၽႂ်းလႄႈ ႁဵတ်းႁႂ်ႈမၼ်းယဝ်ႉတူဝ်ႈလီငၢမ်းလႄႈ ၽြႃးပဵၼ်ၸဝ်ႈတိုၵ်းသူၼ်း ယႃႇႁၼ်ၶဝ် ယႃႇပေၶၢႆႉမိူဝ်ႈၶၢႆႉဝၼ်းမၼ်း ယႃႇပေပႂ်ႉဝႃႈမိူဝ်ႈၽုၵ်ႈ ၼႆၼႃႇ။ ႁဵတ်းလႄႈဝႃႈ ယႃႇပေပႂ်ႉဝႃႈမိူဝ်ႈၽုၵ်ႈ ၼၼ်ႉၼႃႇဝႃႈ။ ထမ်ႇမတဵင်ႈၶွင် ၵေႃးသိၺႃႇ မရဏံ သုဝေ ဝႃႈ သုဝေ ဝႃႈၼၼ်ႉ ပဵၼ်မိူဝ်ႈၽုၵ်ႈဢေႃႈ။ ၵေႃးသိၺႃႇ ၼၼ်ႉၼႃႇ ဢမ်ႇႁူႉလႆႈဝႃႈ မရဏံ ၼႆႉ လွင်ႈလႆႈတၢင်းတၢႆၼၼ်ႉ မိူဝ်ႈၽုၵ်ႈမႃးၼႆႉ တေမႃးႁႃႉ ဢမ်ႇမႃးႁႃႉၼႆ ၸွင်ႇတေႁူႉလႆႈ ဢမ်ႇႁူႉလႆႈ။ ၸင်ႇဝႃႈ ၵၢၼ်ယဝ်ႉလႄႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ မိူဝ်ႈၽုၵ်ႈထိုင်မႃးဝႃႈ ပေႃးမိူဝ်ႈၽုၵ်ႈထိုင်မႃး ႁဝ်းႁႃးၸွင်ႇတေယူႇထႅင်ႈဝႃႈ ၸွင်ႇလပ်ႉလွင်း ၸွင်ႇသေၸႃႇ။ မိူဝ်ႈၽုၵ်ႈၼႆႉ ပုၼ်ႈတႃႇႁဝ်းၼႆႉ မၼ်းလပ်ႉလွင်း ၼေႃႈ မၼ်းလပ်ႉလွင်း။ တႄႇဝႃႈ ၵၢၼ်ယဝ်ႉလႄႈမိူဝ်ႈၼႆႉၼႆႉ လူဝ်ႇလႆႈႁဵတ်းႁႂ်ႈမၼ်းယဝ်ႉမိူဝ်ႈၼႆႉ ယႃႇပေၵႂႃႇၶၢႆႉမိူဝ်ႈၶၢႆႉဝၼ်းမၼ်း ၼေႃႈ။ ၼႆႉဝႃႈ ဢိသေႇဝ ကိစ္စမႃႇတပံ ၵေႃးသိၺႃႇ မရဏံ သုဝေ ဝႃႈ တၢင်းမရၼ ၶုၼ်တၢႆၼႆႉၼေႃႈ တေမႃးဢမ်ႇမႃးၼႆႉ မိူဝ်ႈၽုၵ်ႈဢၼ်ဝႃႈၼႆႉ ဢမ်ႇႁူႉလႆႈ။ တႄႇဝႃႈ ႁဝ်းမႃးတူၺ်း လေႃးၵ ၵူၼ်းမိူင်းၶူင်းၵၢင်ႁဝ်းၼႆႉ ၵမ်ႈပႃႈၼမ်ၼႆႉ ၵူၼ်းႁဝ်းၼႆႉ ၵႆႉႁဵတ်းသင်ၼႆ ပေႃးတေႁဵတ်းလွင်ႈလႆႈတၢင်းလီၼႆတႄႉ ၶၢႆႉမိူဝ်ႈၶၢႆႉဝၼ်း လိူၵ်ႈမိူဝ်ႈလိူၵ်ႈဝၼ်းမၼ်းၼႃႇ ၸွင်ႇလိူၵ်ႈဢမ်ႇလိူၵ်ႈဢႃႈ။ သိုဝ်ႈတေႁဵတ်းၵၢၼ်တၢင်းလီၼႆႉ ဢလူဝ်း ၺႃးဝၼ်းပႅတ်ႈယူဝ်ႉ ဝႃႈၼႆထႅင်ႈၵွၼ်ႇလႄႈ ႁႃႉ သမ်ႉလိူၵ်ႈဝၼ်းလီ ၸင်ႇတေႁဵတ်းဢိူဝ်ႈၼၼ်ႉ။ ၽြႃးပဵၼ်ၸဝ်ႈလႆႈဝႃႈ ပေႃးတေႁဵတ်းၵၢၼ်လီၼၼ်ႉတႄႉ မၼ်းလီၵူႈဝၼ်းဢေႃႈ။ တေႁဵတ်းၵၢၼ်တၢင်းလီ ၵၢၼ်ၵုသူဝ်ႇၼၼ်ႉတႄႉ ယႃႇပေပႂ်ႉၶၢဝ်းယၢမ်း ၸွင်ႇလူဝ်ႇပႂ်ႉဢႃႈ။ ၵူၺ်းၵႃႈ ၵူၼ်းႁဝ်းၼႆႉ သမ်ႉဢဝ်ၽိတ်းဝႆႉၼၼ်ႉၼႃႇ။ ဢလူဝ်း မၼ်းၶႅမ်ႉဢိူဝ်ႈ မၢၵ်ႇသွင်ဢိူဝ်ႈ လွင်ႈသီႇဢိူဝ်ႈ ၺႃးလိူၼ်လၢၼ်ႉတၢမ်ႇႁဝ်းဢိူဝ်ႈၼႆ ၸိူဝ်းၼႆႉ မၼ်းၸိုဝ်ႈလွၵ်းလၢႆးၶိုၼ်ႈယႂ်ႇ။ ပေႃးၵူမ်ႈပႂ်ႉၸိူဝ်းၼႆႉ တိၵ်းတိၵ်းတႄႉၵေႃႈ တူၵ်းလိုၼ်းပိူၼ်ႈတိၵ်းတိၵ်းဢႃႈ။ ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းထုၼ်း ဢၼ်ဝႃႈၼၼ်ႉ ပေႃးဢဝ်ထမ်းတြႃးၽြႃးပဵၼ်ၸဝ်ႈဝႃႈတႄႉ ဝၼ်းၼၼ်ႉဝႃႈ သင်ဝႃႈႁဝ်းႁဵတ်းလႆႈ ႁဝ်းႁႃလႆႈၶူဝ်းၶွင်ဢုတ်ႉၸႃႇ မၢႆၼိုင်ႈၼႃႇ ႁႃလႆႈၶူဝ်းၶွင်ဢုတ်ႉၸႃႇ မၢႆၼိုင်ႈၼႃႇ ႁႃလႆႈႁင် မၢႆၼိုင်ႈ ဝၼ်းဢၼ်ၼၼ်ႉ သင်ဝႃႈႁဝ်းႁႃလႆႈၶူဝ်းၶွင်ဢုတ်ႉၸႃႇႁဝ်း ၼမ်လိူဝ်မႃး ငိုၼ်းၶမ်းႁဝ်း ၶူဝ်းၶွင်ဢုတ်ႉၸႃႇႁဝ်း လႆႈတိူဝ်းတွၼ်းမႃး ဝၼ်းၼၼ်ႉလႄႈသင်ဝႃႈ မၢႆသွင် ႁဝ်းသမ်ႉႁႃလႆႈပိင်ႇၺႃႇ ႁႃလႆႈႁင် ဝၼ်းၼၼ်ႉဝႃႈ ဢုတ်ႉၸႃႇၵေႃႈလႆႈ ပိင်ႇၺႃႇ တၢင်းႁူႉတၢင်းမေႃၵေႃႈလႆႈ မၢႆသၢမ် သမ်ႉလႆႈၵုသလႃႇ သမ်ႉလႆႈၵုသူဝ်ႇဝႃႈ သၢမ်မဵဝ်း လၢႆမဵဝ်း။ ဝၼ်းဢၼ်လႆႈဢုတ်ႉၸႃႇ ဝၼ်းဢၼ်လႆႈပိင်ႇၺႃႇ ဝၼ်းဢၼ်လႆႈၵုသလႃႇၼၼ်ႉ ၼႆ ၽြႃးပဵၼ်ၸဝ်ႈဝႃႈ ဝၼ်းၼၼ်ႉပဵၼ်ဝၼ်းထုၼ်းဝႃႈ။ ပဵၼ်ဝၼ်းႁင်။ ပေႃးၼႆ ၶိုၼ်းဢဝ်ပိၼ်ႈၽိူၼ်ႇဢၼ်ၼၼ်ႉလႄႈ ဝၼ်းၼၼ်ႉ ၶႂ်ႈပဵၼ်ဝၼ်းႁင်ပဵၼ်လႃႈ။ သင်ၸိူဝ်ႉဝႃႈ ဢုတ်ႉၸႃႇၵေႃႈ ႁဝ်းသမ်ႉဢမ်ႇလႆႈ သမ်ႉၵွႆသုမ်းမႄးၵွၼ်ႇ ၼေႃႈ။ ပိင်ႇၺႃႇၵေႃႈ သမ်ႉၽုတ်းမဵၼ် တူမ်ႈတွၼ်းႁင်မႃး သမ်ႉလႆႈႁင်မႃး၊ ၵုသူဝ်ႇၵေႃႈ သမ်ႉလႆႈႁဵတ်းႁင်ၼႆ ဝၼ်းၼၼ်ႉတႄႉ ၽြႃးပဵၼ်ၸဝ်ႈဝႃႈ ပဵၼ်ဝၼ်းမူၺ်ႉဝႃႈ၊ ပဵၼ်ဝၼ်းပႅတ်ႈ ဝၼ်းမူၺ်ႉဝႃႈၼၼ်။ ပဵၼ်ဝၼ်းသင်။ ၼႆ ပေႃးဢဝ်လၢႆးပုတ်ႉထၽႃႇသႃႇဝႃႈတႄႉ ဢၼ်ၼႆႉဢႃႈ ဝၼ်းပႅတ်ႈႁႃႉ ဝၼ်းထုၼ်းႁႃႉ ဝၼ်းမူၺ်ႉႁႃႉ ဝၼ်းမူၺ်ႉႁႃႉ မူၺ်ႉလူင်ႁႃႉ မူၺ်ႉႁႃႈၵွင်ႁႃႉၼႆ ဢၼ်ၼႆႉ ဝႃႈဢဝ်တြႃးၽြႃးပဵၼ်ၸဝ်ႈဝႃႈတႄႉ ဝၼ်းၼၼ်ႉ ႁဝ်းႁႃလႆႈၶူဝ်းၶွင်ဢုတ်ႉၸႃႇ၊ ဝၼ်းၼၼ်ႉ ႁဝ်းလႆႈပိင်ႇၺႃႇ၊ ဝၼ်းၼၼ်ႉ ႁဝ်းလႆႈၵုသလႃႇၼၼ်ႉ ၼႆႉပဵၼ်ဝၼ်းမီးမင်ႇၵလႃႇယဝ်ႉ။ ၸွင်ႇၸႂ်ႈ ဢမ်ႇၸႂ်ႈ။ ယေႃးၵီႇၶဝ်မႃးၶဝ်ႈၵၢၼ်တြႃး 10 ဝၼ်းၼႆႉ ၼႆႉပဵၼ်ဝၼ်းထုၼ်းၵူႈဝၼ်း။ ၸွင်ႇၸႂ်ႈ။ ၵၢၼ်တၢင်းလီၼႆႉ ႁဝ်းမႃးႁဵတ်းဝိပသ်သၼႃႇၵုသူဝ်ႇၼႃႇ၊ ဢၼ်ၼၼ်ႉၵေႃႈ ၵုသူဝ်ႇ လေႃးၵီႇၵုသူဝ်ႇတင်းသဵင်ႈၼႆႉ ဝိပသ်သၼႃႇၵုသူဝ်ႇၼႆႉ ႁႅင်းယႂ်ႇႁဵတ်းပိူဝ်ႈၼေႃႈ။ ႁဝ်းမႃးဢဝ်ၵုသူဝ်ႇၼႆႉ လႆႈဝႃႈပဵၼ်ဝၼ်းမူၺ်ႉႁႃႉ ဝၼ်းထုၼ်းၼႃႇ။ ပဵၼ်ဝၼ်းထုၼ်းမူတ်းမူတ်းဢႃႈ ၼႆၼႃႇ။ ပေႃးႁဵတ်းၵၢၼ်လီၼႆႉ ပဵၼ်ဝၼ်းထုၼ်းဢႃႈ။ ၵေႃႈသေ ဢိသေႇဝ ၵိစ္စမၼ်ႇတပံ ၵေႃးသိၺႃႇ မရဏံ သုဝေ ၼႆ။ ၵၢၼ်ယဝ်ႉလႄႈ မိူဝ်ႈၼႆႉၼႆႉ ယႃႇပေဝႆႉတႃႇမိူဝ်ႈၽုၵ်ႈဝႃႈ၊ မိူဝ်ႈၽုၵ်ႈမႃးၼၼ်ႉ ႁဝ်းႁႃးတေမီး မီးၼႆႉ ဢမ်ႇလၢမ်းလႆႈ။ မရဏံ သုဝေ ၼေႃႈ၊ မရၼၼႆႉ မိူဝ်ႈၽုၵ်ႈၼႆႉၵေႃႈ တင်းႁဝ်းဢေႇ တင်းမၼ်းဢေႇ ႁဝ်းဢမ်ႇလႆႈၶဵၼ်းၵၼ်ဝႆႉဝႃႈ၊ ၸွင်ႇလႆႈၶဵၼ်းၵၼ်ဝႆႉ။ ပေႃးမၼ်းၶႂ်ႈမႃးၼႆၵေႃႈ ၶိုၵ်ႉၶၵ်ႉၼႆ ၸွင်ႇၸၢင်ႈမႃး ၸၢင်ႈမႃး။ ႁဵတ်းႁိုဝ်လႄႈ ပေႃးၵႂႃႇၶႂ်ႈသုတ်းသိူင်း သုတ်းသိူင်းဝၼ်းပႅတ်ႈၼႆ မၢင်ၵေႃႉၼႆႉ ၶဝ်ဝႃႈၸိူင်ႉႁိုဝ်၊ မိူဝ်ႈၽုၵ်ႈမႃးၵွၼ်ႇၵႂႃႇ ၵဝ်ၸင်ႇၵွႆႈၵႂႃႇ တီႈၼၼ်ႈတီႈၼႆႈၼႆ ၵမ်ႈၽွင်ႈၵေႃႈဝႃႈၸိူင်ႉၼႆ။ မိူၼ်ၼင်ႇဝႃႈ ၵူၼ်းသေၵေႃႉၵေႃႉ တေလုၵ်ႉတီႈသီႇပေႃႉၼႆႉႁေ ၼေႃႈ မိူဝ်ႈၽုၵ်ႈမႃး မၼ်းၸင်ႇၵွႆႈၵႂႃႇသိုဝ်ႉမဵဝ်းၼၼ်ႉမဵဝ်းၼႆႉ ၸင်ႇၵွႆႈၵႂႃႇႁဵတ်းၵၢၼ်လီၵုသူဝ်ႇမဵဝ်းၼၼ်ႉမဵဝ်းၼႆႉ မၼ်းယိူင်းဢၢၼ်းဝႆႉ လဝ်ႈဝႆႉၼႂ်းၸႂ်မၼ်း။ မိူဝ်ႈၽုၵ်ႈမႃးၵွၼ်ႇၵႂႃႇ ၵေႃႈၸင်ႇၵွႆႈႁဵတ်း လီလီငၢမ်းငၢမ်း မိူဝ်ႈၼႆႉတႄႉ ယင်းဝႆႉႁဵတ်းၵွၼ်ႇ။ မၼ်းဝႆႉၸိူင်ႉၼၼ်ၼႆ မၼ်းဝႃႈ မိူဝ်ႈၽုၵ်ႈမႃး ၸင်ႇတေၵွႆႈႁဵတ်းၼႆ ၵူၺ်းၵႃႈ ၵူၼ်းၵေႃႉၼႆႉ မၢင်ပွၵ်ႈမၢင်လႂ်ၼႆႉ မိူဝ်ႈၽုၵ်ႈဢၼ်ဝႃႈၼၼ်ႉ ပႆႇတၼ်းထိုင် မိူဝ်ႈၽုၵ်ႈၼၼ်ႉ တိုၵ်ႉၵႆဝႃႈ။ မိူဝ်ႈၽုၵ်ႈၼၼ်ႉႁဵတ်းသင်၊ မိူဝ်ႈၽုၵ်ႈဢၼ်ၼၼ်ႉ တိုၵ်ႉၵႆ။ ၵူၼ်းၵေႃႉၼၼ်ႉ သမ်ႉၵႂႃႇၽႅဝ်ၵႃႈလႂ်ပႅတ်ႈၼႆ ၵႂႃႇၽႅဝ်ၸၢတ်ႈၼႃႈပႅတ်ႈဝႃႈ မၢင်ပွၵ်ႈၼႆႉ ၵႂႃႇၽႅဝ်ၵႃႈလႂ်ပႅတ်ႈ။ မိူဝ်ႈၽုၵ်ႈၼႆႉ မၼ်းတိုၵ်ႉၵႆ ၸၢတ်ႈၼႃႈၼႆႉ ၸမ်ၼႃႇလူင် ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈၼၼ်လႄႈ ၵၢၼ်ယဝ်ႉလႄႈ မိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ ဢၼ်ဝႃႈၼၼ်ႉ။ ဢေႃႈ မိူဝ်ႈၽုၵ်ႈမႃးၼေႃႈၼၼ်ႉ ႁဝ်းႁႃးတေၵိုတ်းဢမ်ႇၵိုတ်း ႁႃးတေမီးဢမ်ႇမီးၼႆ ၸွင်ႇတေႁူႉလႆႈ။ ၸင်ႇဝႃႈ ၵၢၼ်ယဝ်ႉလႄႈ မိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈၼေႃႈ ၶႂ်ႈဝႃႈပွင်ႇဢၼ်ၼႆႉ။ ၸင်ႇဝႃႈ ႁဝ်းတေႁဵတ်းသင်ၵေႃႈယဝ်ႉ ဢေႃႈ တၢင်းတၢႆၼႆၼၼ်ႉ မၼ်းမီးၵူႈၶိင်ႇၵူႈၶၢဝ်း ၸွင်ႇမီးဢႃႈ။ ၼ ႁိ သိင်ႇၶရၼ်ႇတေၼ မႁႃႇသေႇၼေၼ မိတ်ႉသုၼႃႇ ဝႃႈ တၢင်းမရၼ ၶုၼ်တၢႆႁေ တၢင်းႁဝ်းႁေ ၶဵၼ်းၵၼ်ဝႆႉၵေႃႈ မီးဝႃႈ။ မႁႃႇသေႇၼေၼ မိတ်ႉသုၼႃႇၼႆႉ မရၼ ၶုၼ်တၢႆၼႆၼႆႉ သမ်ႉပဵၼ်သင်ၼႆ မႁႃႇသေႇၼေၼ မိတ်ႉသုၼႃႇ။ မရၼ ၶုၼ်တၢႆၼႆႉ မႁႃႇသေႇၼေၼၼႆႉ လွၵ်းလၢႆးမၼ်းၼႆႉ တႃႇၵူၼ်းႁဝ်းၼိုင်ႈၵေႃႉ တေလူႉႁၢႆတၢႆၶွႆႈၼၼ်ႉၼႆ လွၵ်းလၢႆးမၼ်းၼႆႉ မၼ်းႁၢင်ႈႁဵဝ်ႉဝႆႉၵူႈတီႈဝႃႈႁေး။ ႁၢင်ႈဝႆႉတီႈလဵဝ်ဢႃႈ လၢႆတီႈဢႃႈ ႁၢင်ႈဝႆႉၵူႈတီႈဝႃႈၼႆ လွၵ်းလၢႆးၼႆႉၼႃႇ။ ၸင်ႇဝႃႈ ၵူၼ်းႁဝ်းၼႆႉ တႃႇႁဝ်းတေတၢႆၼၼ်ႉ လွင်ႈတၢင်းမၼ်းၼႆႉ မီးၼမ်ၵျႃႉ။ ၸင်ႇဝႃႈ ၵူၼ်းႁဝ်း ၵွင်ႉလႄႈၵွင်ႉတၢႆၼႆႉၵေႃႈ မၼ်းမိူၼ်ၵၼ်ႁေၵေႃႉ သွင်မိူၼ်ၼႃႇ။ မၢင်ၵေႃႉ ပဵၼ်လိူတ်ႈလိူဝ်ႁေတၢႆၼႆၼၼ်ႉ မရၼ ၶုၼ်တၢႆ ဢဝ်လွၵ်းလၢႆးလိူတ်ႈလိူဝ်ႁၢင်ႈဝႆႉ ပၼ်မၼ်းၼႆၵေႃႈ ၺႃးႁဵဝ်ႉလိူတ်ႈလိူဝ်ၵေႃႈ ၼႅၼ်ႈၸွၼ်ပႅတ်ႈ။ မဵဝ်းၼၼ်ႉၸွင်ႇမီး။ မႁႃႇသေႇၼေၼၼႆႉ မရၼ ၶုၼ်တၢႆၼႆႉ ဢလူဝ်ႇ လၢၵ်ႈၼၢၵ်ႈၼႆႉ မီးၵူႈမဵဝ်းဢႃႈ။ မႁႃႇသေႇၼေၼၼႆႉ လွၵ်းလၢႆးၼမ်ၼႃႇဝႃႈ။ မႁႃႇသေႇၼေၼ မိတ်ႉသုၼႃႇ တၢင်းတၢႆၼႆႉဝႃႈ မၼ်းမီးၼမ်ၼႃႇ။ ၸင်ႇဝႃႈ ၵူၼ်းႁဝ်း မႃး မရၼ ၶုၼ်တၢႆၼၼ်ႉ မၼ်းႁၢင်ႈၼွၵ်ႈတူဝ်ၵေႃႈ မၼ်းႁၢင်ႈဝႆႉၵူႈမဵဝ်း။ မိူၼ်ၼင်ႇဝႃႈ လူင်းၶူဝ်လႆၵႂႃႇၼႆ ႁဝ်းသမ်ႉသတိလုတ်ႈၼႃႇ ပႆၸုၵ်းၼင်ႈၼွၼ်း သတိၵွၼ်ႇ ပုၼ်ႈၽွၼ်းတႃႇလႆႈမၢၵ်ႈ ႁဝ်းသမ်ႉမီးသတိ တိၼ်ႁဝ်းတႄႉ ယၢၼ်လူင်းၶူဝ်လႆႈယူႇ တႃႁဝ်းသမ်ႉၵႂႃႇတူၺ်းၽၢႆႇၼိုင်ႈ မီးသတိၵိုၵ်းၵပ်း ဢၼ်ႁဝ်းၵႆႇဢၼုပသ်သၼႃႇႁဝ်းမီး သမ်ႉထၢင်ႇဝႃႈ သိၵ်ႈၶူဝ်လႆၼၼ်ႉ မူတ်းယဝ်ႉၼႆ ၺႃးတီႈသိၵ်ႈၶူဝ်လႆ သမ်ႉၵိုတ်းယူႇသိၵ်ႈ ၵိုတ်းလၢႆသိၵ်ႈ ၼႂ်းၸႂ်ဝႃႈၼႆ သိၵ်ႈၶူဝ်လႆမူတ်းယဝ်ႉၼႆ ပႆလူင်းၵႂႃႇယူဝ်းယူဝ်းၼႆ သလၢတ်ႈပိုၵ်ႉၼႆ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ သလၢတ်ႈပိုၵ်ႉ ပေႃးဢမ်ႇသလွမ်တေႃႇ သမ်ႉလူမ်ႉၵႂႃႇၵေႃႈ သမ်ႉပဵၼ်ၶိုၵ်ႉၼႆဝႃႇ။ ပဵၼ်ၼင်ႇ ၶိုၵ်ႉ ၵေႃႈႁူဝ်ၵႂႃႇၽတ်ႉသႂ်ႇ တီႈတီႈလႂ်ဝႆႉၵေႃႈ ၸွင်ႇၸၢင်ႈတၢႆ မရၼၶုၼ်တၢႆၼႆႉ မၼ်းႁၢင်ႈဝႆႉတီႈသိၵ်ႈၶူဝ်လႆၼၼ်ႉဝႃႇ လၢၵ်ႈၼၢၵ်ႈၼၼ်ႉ။ မၢင်ၵေႃႉၵေႃႈ မၼ်းၵေႃႈႁၢင်ႈဝႆႉပၼ်ၽင်ႇတၢင်းၵႃး ႁဵတ်းႁႂ်ႈၵႃးပိူၼ်ႈပိၼ်ႈၼႃႇ။ မၢင်တီႈၵေႃႈ မၼ်းၵေႃႈႁဵတ်းဝႆႉပဵၼ်ႁိုၵ်းလူင် ႁဵတ်းႁႂ်ႈၵႃးၵႂႃႇတူၵ်း သႅင်ႇၵေႇၵႂႃႇတူၵ်း ဢႃႇလူဝ်း မၼ်းတၢႆလႆႈ ၵူႈၶိင်ႇၵူႈၶၢဝ်း ၵူႈတီႈၵူႈတၢင်း။ မရၼၶုၼ်တၢႆၼႆႉ ဢၼ်ၼႆႉမၼ်းႁၢင်ႈဝႆႉ တၢင်းၼွၵ်ႈမၼ်းၵူၺ်း ႁၢင်ႈဝႆႉၵေႃႈလႆႈ။ မၢင်ပွၵ်ႈၼႆႉ မရၼၶုၼ်တၢႆၼႆႉ မၼ်းသမ်ႉႁၢင်ႈဝႆႉၵေႃႈလႆႈထႅင်ႈ ႁၢင်ႈဝႆႉၼႂ်းတူဝ်ႁဝ်းၵွၼ်ႇဝႃႈၼႆ။ ႁၢင်ႈဝႆႉၵေႃႈလႆႈထႅင်ႈ ႁၢင်ႈဝႆႉ ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းႁၢင်ႈဝႆႉၵူႈတီႈ။ ႁဝ်းပဵၼ်ႁူဝ်ၶႆႈႁႅင်းၼႆၵေႃႈ မၼ်းၵေႃႈၸၢင်ႈတၢႆ ၸၢင်ႈတၢႆ။ ႁႅင်းႁဝ်းပဵၼ်ႁူဝ်ၶႆႈၼႆ မရၼၶုၼ်တၢႆ ၼဵၵ်းၼဵၼ်ဝႆႉ မၼ်းၼဵၵ်းၵွၼ်ႇထူင်းဝႃႈၼၼ်။ မၼ်းၼႆယင်း ၼႆႉမၼ်းႁႅင်း ၵမ်းၵမ်းသၢႆႁူဝ်တိၵ်းတိၵ်းမႃးၼႆႉ ၵေႃႈၼဵၵ်းပၼ်ဢဵၼ်ႁူဝ်ၶႆႈလူးၼႆ မၢင်ၵေႃႈယုၵ်ႉယူႇႁူဝ်ၶႆႈပႅတ်ႈ ၸွင်ႇမီး ဢမ်ႇမီး။ မရၼၶုၼ်တၢႆၼႆႉ သမ်ႉမိုဝ်းလူၼ်းဝႆႉ သမ်ႉယင်းၵေႃႈ ၶႂ်ႈၼဵၵ်းၶႂ်ႈၼဵၵ်းၼွၵ်ႈ ၼဵၵ်းၼွၵ်ႈလူင်းၵႂႃႇတိၵ်းတိၵ်းဢိူဝ်ႈ။ မၢင်ပွၵ်ႈမႃး ၼဵၵ်းပၼ်ဢႅင်ႈႁဝ်းငၢင်ႇပႅတ်ႈ ၸွင်ႇမီး။ မၼ်းပႆႇၼဵၵ်းတႄႉၼၼ်ႉၼႃႇ မၼ်းၼဵၵ်းၸၢမ်းတူၺ်းၵူၺ်း။ ၼၢႆးၼႆႉၵေႃႈ ၼဵၵ်းပၼ်ႁႂ်ႈၶႃၶေႈလူးၼႆ ၶႃၶေႈပႅတ်ႈလူး ၸွင်ႇၸႂ်ႈ။ မၢင်ၶုလုၵ်ႈမၢင်ဢၼ်ၵေႃႈ မၼ်းၼဵၵ်းၼႆ ဢဝ်ၵမ်းလွႆးလွႆးၵႂႃႇၼႆ ႁၢမ်းဢဝ်ၵူၼ်ႈၶူၼ်ႁူဝ်ႁေႃႇ ၵမ်းဢိတ်း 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 ၼႆႉပဵၼ်လၢႆးမိုဝ်းၶုၼ်တၢႆမူတ်းမူတ်းဢၼ်ၸိူဝ်းၼႆႉ။ လၢႆးမိုဝ်းၽႂ်။ ၸဝ်ႈသြႃႇသုၶမ်းၼႆႉ ၵႆႉႁေႃးတြႃးၼႃႇ မၼ်းၵေႃႈလႆႈၼဵၵ်းႁႂ်ႈသဵင်ႁၢပ်ႇႁႂ်ႈၵွၼ်ႇၼႆၵေႃႈ ႁၢမ်းၵေႃႈမၢင်ပွၵ်ႈ ၸွင်ႇၸႂ်ႈ။ မၼ်းၸိုၵ်းၽႂ်ဝႃႈ မရၼၶုၼ်တၢႆၼႆႉ ၸွင်ႇၸိုၵ်းဢႃႈ။ ဢေႃႈ မႃႇသိၼမိသုၼႃႇဝႃႈ ၼႂ်းသိင်ႇၵလၼ်ႇတီႇၼ မႃႇသိၼမိသုၼႃႇၼႃႇ။ ဢေႃႈ မရၼၶုၼ်တၢႆၼႆႉ မၼ်းႁၢင်ႈဝႆႉႁဵဝ်ႈမၼ်းၵူႈတီႈၵူႈတၢင်း မႃး ႁဝ်းၵေႃႈသမ်ႉလႆႈၶဵၼ်းၵၼ်ဝၼ်းၵၼ်ဝႆႉ။ ၸင်ႇဝႃႈ ဢေႃႈ ပေႃးလူဝ်ႇႁဵတ်းသင်ၼႆၵေႃႈ ပိတ်ႉသုပၢၼ်ႇ ဢၼ်ႁဝ်းတိုၵ်ႉယူႇလီၵႂႃႇလႆႈ ႁဵတ်းလႆႈယူႇၼႆႉ ႁဝ်းလူဝ်ႇႁဵတ်းၽႂ်းၽႂ်း ယႃႇပေပႂ်ႉဝႃႈ မိူဝ်ႈၽုၵ်ႈမႃးၵေႃႈ ႁဵတ်းလီလီၵႂႃႇၼႆ မၢင်ပွၵ်ႈၼႆႉ မိူဝ်ႈၽုၵ်ႈပႆႇတၼ်းထိုင် ၸၢင်ႈၵႂႃႇထိုင်ၵႃႈလႂ် ၸၢင်ႈၵႂႃႇထိုင်ၸၢတ်ႈၼႃႈ။ မၢင်ပွၵ်ႈၼႆႉၼႃႇ ႁဝ်းဝႃႈ ႁဝ်းတေလုၵ်ႉၵႃႈႁိူၼ်းႁဝ်းဢေႃႈ တေၵႂႃႇၵၢတ်ႇၼႆဢေႃႈ။ တေၵႂႃႇလႂ်။ ႁဝ်းဝႃႈ လုၵ်ႉတီႈႁိူၼ်းႁဝ်း တေၵႂႃႇၵၢတ်ႇၼႆ ၵၢတ်ႇဢၼ်ဝႃႈၼၼ်ႉ ယင်းၵႆဢေႃႈ။ ဢီႈသင်ၸမ်ၼႃႇ ၼႂ်းၸၢတ်ႈၼႃႈၼႆႉ ၸမ်ႁႂ်ႈၵၢတ်ႇဢေႃႈ။ ၵူၼ်းမၢင်ၵေႃႉဝႃႈ တေၵႂႃႇၵၢတ်ႇၼႆ ပႆႇတၼ်းထိုင်ၵၢတ်ႇ ၵႂႃႇၽႅဝ်ၸွမ်းတၢင်းႁေ တၢႆပႅတ်ႈ ၸွင်ႇမီး။ မရၼၶုၼ်တၢင်းတၢႆၼႆႉ မၼ်းမီးလႆႈၵူႈၶိင်ႇၵူႈၶၢဝ်းဢႃႈ။ လိူဝ်သေၼႆႉ ႁဝ်းယူႇၼႂ်းႁိူၼ်းႁဝ်းၵူၺ်းၵွၼ်ႇ။ မၢင်ၵေႃႉဝႃႈ ၵဝ်တေၵႂႃႇၼႂ်းႁွင်ႈၼမ်ႉ တေၵႂႃႇတီႈၶၢၼ်းဢၢပ်ႇၼမ်ႉ ၵူၺ်းၵႃႈ ၶၢၼ်းဢၢပ်ႇၼမ်ႉၼၼ်ႉ ၵႆဢေႃႈ မၢင်ပွၵ်ႈၼႆႉ ၸၢတ်ႈၼႃႈၼႆႉ ၸမ်ဢေႃႈ။ မၢင်ၵေႃႉၼႆႉ ဢၢင်ႈၵႂႃႇၶၢၼ်းဢၢပ်ႇၼမ်ႉထိုင် ၵႂႃႇလူမ်ႉတၢႆပႅတ်ႈ မိူဝ်ႈပႆႇၽႅဝ်ၶၢၼ်းဢၢပ်ႇၼမ်ႉ ၸွင်ႇမီး။ မၢင်ၵေႃႉ လုၵ်ႉတီႈၼင်ႈႁဝ်း ၵေႃႈတေမိူဝ်းၼႂ်းတီႈၼွၼ်းၵဝ်ၼႆႉ တီႈၼွၼ်းႁဝ်းၼၼ်ႉ ၵႆဢေႃႈ။ ၵူၺ်းၵႃႈ ၸၢတ်ႈၼႃႈၼႆႉ မၢင်ပွၵ်ႈ ၸၢင်ႈၸမ်ဢေႃႈ။ ၼႆႉ ႁဝ်းလူဝ်ႇပဵၼ်ႁၢင်ႈ လွၵ်ႇၵၼ် ငိုတ်ႈၵၼ် ႁႂ်ႈၵူဝ်လႆႈ ဢမ်ႇၸႂ်ႈ။ ဢၼ်ၼႆႉ ႁဝ်းလူဝ်ႇမီး လွင်ႈယုပ်ႈၼဵတ်ႈ လွင်ႈသင်ႇဝေႇၵ လူဝ်ႇဢဝ်မႃးပဵၼ် ဢဵၼ်ႁႅင်း တႃႇႁဝ်းၶတ်းၸႂ်ၵၢၼ်တြႃးႁဝ်း ဢိူဝ်ႈ ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ႁဝ်းလူဝ်ႇမီး လွင်ႈတိုၼ်ႇၽၢၼ်ႇ ယုပ်ႈၼဵတ်ႈၵူႈႁႄႉ။ ဢေႃႈ ႁဝ်းၵုမ်ႇပႂ်ႉၶၢဝ်းယၢမ်း ႁဝ်းသမ်ႉတေထၢင်ႇဝႃႈ ၵဝ်ၼႆႉတႄႉ ဢမ်ႇပႆႇပဵၼ်သင်ငၢႆႈငၢႆႈၼႆ ဢၼ်ၼႆႉ ဝႃႈဢမ်ႇလႆႈ။ ၸင်ႇဝႃႈလႆႈ ဝႃႈလႆႈ။ ပေႃးၶႂ်ႈပဵၼ်မႃးၼႆၵေႃႈ ၵမ်းၵူၺ်း ၶႃႈၶီႈၶူဝ်ႈ ဝူဝ်းမူၼ်ႈႁူဝ်ႉ ဢၼ်ပိူၼ်ႈဝႃႈၼၼ်ႉ ၸွင်ႇပဵၼ်ငၢႆႈ။ ပဵၼ်ငၢႆႈၼႃႇ ဢေႃႈ ပေႃးလူဝ်ႇႁဵတ်းၼႆ ဢေႃႈ လူဝ်ႇပႃးၸႂ်ပႃးၶေႃးႁဵတ်းၼႃႇ။ ႁဝ်းလႆႈႁဵတ်းၵၢၼ်လီၵုသူဝ်ႇ ဢၼ်ဝႃႈၼၼ်ႉၼႆ ႁဝ်းလူဝ်ႇလႆႈဝႆႉၸႂ်ဝႃႈ ဢေႃႈ မိူဝ်ႈၽုၵ်ႈၼႆႉ ၸၢင်ႈတၢႆယူႇၼေႃႈ၊ ၵၢၼ်လီၵုသူဝ်ႇၼႆႉ ၵေႃႈလူဝ်ႇႁဵတ်းၽႂ်းၽႂ်းဢေႃႈ၊ လူဝ်ႇႁဵတ်းတႄႉတႄႉဝႃႈဝႃႈဢေႃႈ၊ ၵေႃႈလူဝ်ႇႁဵတ်းပႃးၸႂ်ပႃးၶေႃးဢေႃႈ ၼႆ ႁဝ်းလူဝ်ႇသႂ်ႇၸႂ်ဢၼ်ၼႆႉ ယေႃးၵီႇၶဝ်။ ႁဝ်းပဵၼ်ၵူၼ်းၶႂ်ႈလႆႈတြႃးလႄႈ ယေႃးၵီႇၶဝ်ဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉ ယေႃးၵီႇၶဝ် ၶႂ်ႈမႃးႁဵတ်းဢဝ်ၼမ်ႉပျေႃႇၵေႃႈယဝ်ႉ ၶႂ်ႈႁဵတ်းဢဝ်ႁႂ်ႈလႆႈတြႃးတေႃႈဝႃႈ။ ပေႃးၶႂ်ႈႁဵတ်းဢဝ်ၶႂ်ႈလႆႈတြႃးၼႆၵေႃႈ ႁဝ်းလူဝ်ႇႁဵတ်းတႄႉတႄႉဝႃႈဝႃႈ၊ ႁဵတ်းတႄႉတႄႉဝႃႈဝႃႈ ၸိူင်ႉႁိုဝ်ၼႆ လူဝ်ႇလႆႈႁဵတ်းၵပ်းၵပ်းတၢမ်းတၢမ်းၵၼ်ဝႃႈ။ ႁဵတ်းၸိူင်ႉႁိုဝ်။ ပႃႇဝိတႃႇ ပႃႇႁုလီႇၵတႃႇၼႃႇ ပွင်ႇဝႃႈ ႁဵတ်းၵပ်းၵပ်းတၢမ်းတၢမ်း ယႃႇပေၵိုတ်း ယႃႇပေလိုဝ်ႈ ၸိူင်ႉၼၼ်ၼေႃႈ။ ႁဵတ်းၵပ်းတၢမ်းၼႆႉ မၼ်းမိူၼ်ၸိူင်ႉႁိုဝ်လႃႇ။ မိူၼ်ၼင်ႇဝႃႈ မိူဝ်ႈၵွၼ်ႇၼႆႉ တႃႇတေလႆႈၾႆး ဢၼ်ဝႃႈၼၼ်ႉ မၼ်းငၢႆႈတၢၼ်ႇၵၢပ်ႈပၢၼ်တေႃႈလဵဝ်ၼႆႉ။ ၵၢပ်ႈပၢၼ်တေႃႈလဵဝ်ၼႆႉ ပိူၼ်ႈႁဵတ်းမႃး မၼ်းၶိုတ်းၵၢပ်ႈ မၼ်းတၼ်းၸႂ်လီၼႃႇ ပဵင်းပေႃးၸႂ်လီၼႃႇ။ ၶႂ်ႈလႆႈၾႆးၼႆၵေႃႈ ယိပ်းဢဝ်ၾႆးၶိတ်ႇ ၵႅတ်ႉဢဝ်ၼႆၵေႃႈ မႃးၼဵၵ်းၼဵၼ်ပႅပ်ႉၼႆ ၵမ်းၵေႃႈဢွၵ်ႇၾႆးဢႃႈ။ ၸွင်ႇၸႂ်ႈ။ ငၢႆႈၼႃႇ ၼဵၵ်းတႅၵ်ႉၼႆၵေႃႈ ဢွၵ်ႇၾႆးမႃး ဢမ်ႇတၢပ်ႈလူဝ်ႇသင်။ မိူဝ်ႈၵူႈပွၵ်ႈမႃးပဵၼ်ၾႆးၶိတ်ႇ ဢၼ်သႂ်ႇမၢၵ်ႇႁိၼ်ၾႆးၶိတ်ႇၼၼ်ႉၼေႃႈ သႂ်ႇ ယီႇၼၼ်ႇသီႇႁေ သႂ်ႇသႆႈဢွၼ်ႇၼႆႉ လိမ်ႇၵူၼ်ႈၼႆႉၵေႃႈ ႁႂ်ႈမၢၵ်ႇႁိၼ်ၼၼ်ႉၼႆႉ တင်းဢၼ်မၢၵ်ႇလေႃႉၼၼ်ႉ ၶိုတ်းၵၼ်ၼႆလႄႈ ဢဝ်ႁူဝ်မိုဝ်းမိုဝ်းၼႆႉ ၶႅၵ်ႉ ၶႅၵ်ႉၼႆ မၼ်းၸင်ႇလႆႈဢွၵ်ႇၾႆးမႃးလႄႈ တင်းယၢပ်ႇဢိတ်းၼိုင်ႈ ၸွင်ႇၸႂ်ႈ။ ဢၼ်သမ်ႉယၢပ်ႇဢိတ်းၼၼ်ႉ သမ်ႉယင်းၼႆႉ သမ်ႉဢဝ်ၾႆးၶိတ်ႇသူႈလႆႈ သမ်ႉဢဝ်ၼၼ်ႉၼႃႇ မိူဝ်ႈၵူႈပွၵ်ႈ တႃႇတေလႆႈၾႆးၼေႃႈ ဢဝ်ၾႆးၶိတ်ႇသူႈလႆႈ မႃးထၢၵ်ႇသႄႈၼႆႉ ပေႃးၼႃႈယၢမ်းၼၼ်ႉ သမ်ႉၶႂ်ႈသဵင်ႈၼႆၵေႃႈ ထၢၵ်ႇတင်းထၢၵ်ႇ ႁႂ်ႈမၼ်းဢမ်ႇဢွၵ်ႇၾႆး ၸွင်ႇပဵၼ် ပဵၼ်။ ပေႃးယၢမ်းႁႂ်ႈၵေႃႈ ဢမ်ႇလႆႈ၊ ပေႃးမိုၵ်းႁႂ်ႈၵေႃႈ ဢမ်ႇလႆႈ။ ဢၼ်သမ်ႉယၢပ်ႇႁႂ်ႈၾႆးၶိတ်ႇသူႈၼႆႉ ပဵၼ်ႁၢင်ႈၼႆ မိူဝ်ႈၵွၼ်ႇၼႆႉ ပိူၼ်ႈသမ်ႉဢဝ်မၢၵ်ႇႁိၼ်ထၢၵ်ႇၵၼ်ဢဝ်ဢိူဝ်ႈ။ ဢဝ်ႁင် ဢဝ်မၢၵ်ႇႁိၼ်ၶဵဝ်ႈမႃးၼႆႉ သမ်ႉသႂ်ႇမဝ်ႈ သႂ်ႇယူႇၵုၺ်ႇဢွၼ်ႇၼႆႉ ဢဝ်မႃးသႂ်ႇၼႂ်းၵႄႈမၢၵ်ႇႁိၼ်ၼၼ်ႉၵေႃႈ ပေႃးထၢၵ်ႇမၢၵ်ႇႁိၼ်ထၢၵ်ႇၼႆႉ ဢွၵ်ႇၾႆးမႃးၼႆၵေႃႈ ၾႆးၼႆႉၸပ်းသႂ်ႇတီႈယူႇၵုၺ်ႇဢွၼ်ႇၼၼ်ႉၼႆႉ ပဝ်ႇၽူႈၽူႈၽူႈၼႆၵေႃႈ ၾႆးၸင်ႇလႆႈလုၵ်ႉမႃး။ ဢၼ်သမ်ႉယၢပ်ႇႁႂ်ႈမၢၵ်ႇႁိၼ်ၾႆးၶိတ်ႇ မၢၵ်ႇႁိၼ်ၶီႈမႃႉ လေႃႇၵၼ်ၼၼ်ႉၼႆႉ မိူဝ်ႈၵွၼ်ႇ ပိူၼ်ႈပႆႇႁူႉၸၵ်းမၢၵ်ႇႁိၼ်ဢွၵ်ႇၾႆးလႄႈ လႆႈႁဵတ်းသင်ၼႆ ၶဝ်ၵေႃႈႁၼ် မႆႉႁႅင်ႈၸိူဝ်းၼႆႉ မၼ်းၶိုဝ်းၵၼ်ၼႃႇ။ ပေႃးလူမ်းပဝ်ႇမႃး ၶိုဝ်းၵၼ် ၶိုဝ်းၵၼ် ႁိုင်မႃးၵေႃႈ ဢွၵ်ႇၾႆးမႃး။ ၵူၼ်းၼႆႉၵေႃႈႁူႉ ဢေႃႈ ၶႂ်ႈလႆႈၾႆးၼႆႉ ၶဝ်လႆႈၵႂႃႇဢဝ်ၵႂႃႇပုၼ်ႉ။ မၢင်ပွၵ်ႈမႃး ၽူၼ်မႃး ၾႆးၶဝ်မူတ်း ၾႆးၶဝ်ဢမ်ႇမီး ႁဝ်းတေႁဵတ်းႁိုဝ် လူဝ်ႇဢဝ်မႆႉႁႅင်ႈၶိုဝ်းၵၼ်ၼေႃႈ မၼ်းၵေႃႈၸၢင်ႈဢွၵ်ႇၾႆးၼႆ ၶဝ်ၵေႃႈမႃးၶိုဝ်းၵၼ်တူၺ်းၼႃႇ ၶိုဝ်းမိုဝ်းဝူဝ်းပွင်း လႄႈ ဢဝ်မဝ်ႈဢွၼ်ႇသင်ဢွၼ်ႇသႂ်ႇၸွမ်း ယူႇၵုၺ်ႇဢွၼ်ႇသႂ်ႇၸွမ်း ၼုၼ်ႈဢွၼ်ႇသႂ်ႇၸွမ်း ပေႃးလိူတ်ႇမႃးၼႆၵေႃႈ ပဵၼ်ၾႆးမႃး။ ဝၢႆးမႃး ႁဝ်းၶိုဝ်းၵၼ်ၼႆႉ မၼ်းႁႅင်းယၢပ်ႇၼႃႇ ႁဝ်းႁဵတ်းႁိုဝ်ၼႆ ႁဝ်းၽွၵ်ႈႁူးႁေ တီႈၼိူဝ်မႆႉၼႆႉ ႁဝ်းလိမ်ႇဢဝ်ၼႆ ၸင်ႇဝႃႈသႂ်ႇၸိူၵ်ႈႁေလိမ်ႇ မႃးၸၼ်ဢဝ်ၼၼ်ႉၼႃႇ။ ပေႃးၸၼ်ဢဝ်ၵေႃႈ မၼ်းၵေႃႈၸင်ႇသႂ်ႇတီႈလဵဝ် ၵေႃႈဢွၵ်ႇၵႂၼ်းမႃး ဢဝ်သင်သင်ၵေႃႈ ယူႇၵုၺ်ႇဢွၼ်ႇသင်ဢွၼ်ႇသႂ်ႇၸွမ်း မၼ်းၸင်ႇတေလႆႈၾႆးမႃး။ ၵူၼ်းမိူဝ်ႈၵွၼ်ႇၼႆႉ တႃႇတေလႆႈၾႆးၼၼ်ႉၼႆႉ ပိူၼ်ႈလႆႈၶတ်းၸႂ်တႄႉတႄႉဝႃႈဝႃႈ ၼေႃႈ။ ဢဝ်မႆႉလႅမ်မၼ်းပၵ်းသႂ်ႇတီႈၽၢၵ်ႇမႆႉႁႅင်ႈၼႆၵေႃႈ ဢဝ်မိုဝ်းၼႃႇႁဝ်းပၼ်ႇႁဵတ်းၼႆ ပေႃးမၼ်းလိူတ်ႇမႃး ပၢႆၵႂႃႇၸမ် ပေႃးမၼ်းလိူတ်ႇမႃး ဢွၵ်ႇၵၼ်မႃးၵေႃႈ ဢဝ်ယူႇၵုၺ်ႇဢွၼ်ႇသႂ်ႇ မၼ်းၸပ်းၾႆး။ တႃႇတေပဵၼ်ၾႆးၼၼ်ႉၼႆႉ ပိူၼ်ႈလႆႈႁဵတ်း ဢမ်ႇၵိုတ်းဢမ်ႇလိုဝ်ႈၼၼ်ႉ ၸင်ႇလႆႈလိုဝ်ႈ။ မိူဝ်ႈၵူႈဝၼ်း ဢဝ်မႆႉသွင်လႅမ်ၶိုဝ်းၵၼ်ၼႆၵေႃႈ ၶိုဝ်းၼၼ်ႉ ၵူၼ်းၸၢႆးၼႃႇ ႁိူဝ်ႇဝူဝ်းပင်းဢႃႈ ၵူၼ်းၸၢႆးဢၼ်ၶိုဝ်းၾႆးၶႅၼ်ၼၼ်ႉ ႁိူဝ်ႇဝူဝ်းပင်းဢႃႈ ဢမ်ႇလႆႈၵိုတ်း။ ပေႃးၵိုတ်းၵေႃႈ မႆႉၵတ်းၵႂႃႇၵေႃႈ ၾႆးမၼ်းၸပ်းလႆႈ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ လူဝ်ႇႁႂ်ႈမၼ်းပဵၼ်မိူၼ်ၸိူင်ႉၼၼ်ဝႃႈ ပႃႇဝိတႃႇ ပႃႇႁုလီႇၵတႃႇ လူဝ်ႇလႆႈႁဵတ်း ၵပ်းၵပ်းတၢမ်းတၢမ်းၵၼ်ၼႃႇ။ လူဝ်ႇလႆႈႁဵတ်းၸိူင်ႉႁိုဝ် ယႃႇပေပၼ်မၼ်းၶၢတ်ႇဢႃႈ။ ယွၼ်ႉၼၼ်လႄႈ ႁဝ်းၸဝ်ႈသွၼ်ယေႃးၵီႇႁဝ်းၶဝ် ၸဵမ်မိူဝ်ႈဝၼ်းတီႈမၼ်းၼၼ်ႉၼေႃႈ ႁဝ်းဝႃႈ ႁဝ်းၼင်ႈတြႃးယဝ်ႉ 1 မူင်း 2 မူင်းၼႆၵေႃႈ ထိုင်ၶၢဝ်းပူတ်းတြႃးၼႆၵေႃႈ ႁဝ်းဢွၼ်ၵၼ်ပူတ်းတြႃးယဝ်ႉ။ ၵူၺ်းၵႃႈ ႁဝ်းၸဝ်ႈသင်ႇဝႃႈ ပူတ်းတြႃး ယႃႇပေပူတ်းသင် ယႃႇပေပူတ်းသတိ။ ဢၼ်ၼႆႉ ပွင်ႇဝႃႈ ႁဝ်းႁဵတ်းၵပ်းတၢမ်းၵၼ်ၼၼ်ႉ ၼေႃႈ။ မၢင်ၸိူဝ်းတႄႉ ဢမ်ႇၸႂ်ႈလႄႈ ပေႃးပူတ်းတြႃးၼႆၵေႃႈ သတိၵေႃႈ ပူတ်းပႆလႆႈလူင်းၵႂႃႇၼႆ။ ဢၼ်ၼႆႉ ပွင်ႇဝႃႈ ႁဝ်းဢမ်ႇသိုပ်ႇၶိုဝ်းပွတ်းမႆႉႁဝ်းၼႆႉ မၼ်းၵတ်းၵႂႃႇလၢင်ႉၵႂႃႇ။ ပေႃးၼၼ်ၵေႃႈ မၼ်းတေ ပေႃးၵုမ်ႇၵိုတ်းယူႇတိၵ်းတိၵ်းၼႆ ႁဝ်းတေၸဵဝ်းလႆႈတြႃးႁႃႉ ႁဝ်းတေၼၢၼ်းလႆႈတြႃးႁႃႉ။ ယေႃးၵီႇၶဝ် သမ်ႉၶႂ်ႈၼၢၼ်းလႆႈႁႃႉ သမ်ႉၶႂ်ႈၸဵဝ်းလႆႈႁႃႉ။ ပေႃးၶႂ်ႈၸဵဝ်းလႆႈၼႆ ယွၼ်းသူးဢဝ်ၸွင်ႇတေလႆႈ။ လႆႈ ၸဝ်ႈၵဝ်ႇလူဝ်ႇၶတ်းၸႂ်ဢဝ် လူဝ်ႇၶတ်းၸႂ်ဢဝ် ႁႂ်ႈမၼ်းၵပ်းၵပ်းတၢမ်းတၢမ်းၵၼ်။ ႁဝ်းပူတ်းတြႃးၼႆၵေႃႈ ယႃႇပေပူတ်းသတိ၊ ႁဝ်းၸုၵ်းၼႆၵေႃႈ လိူၵ်ႈလူၺ်ႈႁဝ်းၸုၵ်း၊ ႁဝ်းယၢင်ႈၵႂႃႇၼႆၵေႃႈ လိူၵ်ႈလူၺ်ႈႁဝ်းယၢင်ႈ၊ သတိႁဝ်းၵႂႃႇၼွၼ်း လိုဝ်ႈႁိူဝ်ႉလိုဝ်ႈၸႂ်ၼႆၵေႃႈ ၼွၼ်းလိုဝ်ႈႁိူဝ်ႉလိုဝ်ႈၸႂ်၊ ႁဝ်းၵႂႃႇဢၢပ်ႇၼမ်ႉၼႆၵေႃႈ ႁဝ်းၵေႃႈယၵ်ႉတြႃးလႆႈယူႇလူး။ ဢေႃႈ မၼ်းမႆႈၼႃႇ တူဝ်ႁဝ်းၼႆႉ၊ ပေႃးဢဝ်ၼမ်ႉမႃးတွင်ႈသႂ်ႇၼႆ ၵတ်းလူင်လူင်းၵႂႃႇ တင်းတူဝ်တင်းၶိင်း၊ ဢၼ်ၼၼ်ႉၵေႃႈ ပဵၼ်ဝေႇတၼႃႇလူး။ ၸွင်ႇပဵၼ်ႁႃႉ ဢမ်ႇပဵၼ်ႁႃႉ။ ပဵၼ်သုၶဝေႇတၼႃႇ။ ဢၼ်မႆႈၼႆႉ ပဵၼ်တုၵ်ႉၶဝေႇတၼႃႇ၊ ဢၼ်ၵတ်းလူင်ၵႂႃႇၼၼ်ႉ ပဵၼ်သုၶဝေႇတၼႃႇ။ ပေႃးသမ်ႉတင်ႈ တင်ႈ တင်ႈ တွင်ႈ တွင်ႈ ႁႂ်ႈၵတ်းႁႅင်းၵႂႃႇၵေႃႈ သမ်ႉၶိုၼ်းပဵၼ်တုၵ်ႉၶဝေႇတၼႃႇၵႂႃႇ။ ဢၼ်ၼၼ်ႉၵေႃႈ တူၺ်းတြႃးလႆႈ တူၺ်းၼမ်ႉ ၼေႃႈ၊ ၼမ်ႉမႃးတွင်ႈႁဝ်း ဢေႃႈ ၵတ်းလူင်ၵႂႃႇ ၼႆႉၵေႃႈပဵၼ် လူႉလႅဝ်လႅၵ်ႈလၢႆႈ ၼႆ ၼႆ ၸၢင်ႈလႆႈတြႃး ၸွင်ႇၸၢင်ႈလႆႈဢႃႈ။ မၢင်ၸိူဝ်းတူၺ်းၼမ်ႉႁႂ်ႈလႆႈတြႃးၵေႃႈမီးလႄႈ။ မိူဝ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉ ယေႃးၵီႇၶဝ်ယၢမ်ႈငိၼ်းယူႇ ၼၢင်းပတႃႇသႃႇရီႇ ဢၼ်ဝႃႈၼၼ်ႉ ၸွင်ႇယၢမ်ႈငိၼ်း။ မၼ်းၼၢင်းၼႆႉ ယွင်ႈၵွပ်ႈလုၵ်ႈမၼ်းသွင်ၵေႃႉတၢႆ ၼေႃႈ၊ ၽူဝ်မၼ်းတၢႆ ပေႃႈမႄႈပီႈၼွင်ႉမၼ်း ပီႈဢၢႆႈမၼ်းတၢႆၼႆႉ မၼ်းယွင်ႈ သိူဝ်ႈၶူဝ်းပေႃးဢမ်ႇၸပ်းတူဝ် ၼႃႇ ယွင်ႈပေႃးဢမ်ႇႁူႉႁူဝ်မိူင်းပၢႆမႆႉ ဝႃႈၼၼ်ၼႃႇ။ ထိုင်တီႈမႃးၺႃးၽြႃးပဵၼ်ၸဝ်ႈ ႁူႉသတိမႃး မႃးႁဵတ်းၵၢၼ်တြႃး။ မၼ်းၼၢင်းလႆႈတြႃးၼႆႉ လႆႈတီႈလႂ်ၼႆ မၼ်းၵေႃႈတုင်းသွမ်းမႃး ၶိုၼ်းပွၵ်ႈမႃး ၽိူဝ်ႇမႃးၽႅဝ်တီႈၵျွင်း ရႁၢၼ်းၼၢင်းယိင်းၶဝ် မၼ်းၵေႃႈပဵၼ်ရႁၢၼ်းၼၢင်းယိင်းဢႃႈ။ မၼ်းၼၢင်းမႃးႁဵတ်းသင် မႃးသုၵ်ႈတိၼ်မၼ်းၼႃႇ။ ၶွင် ဢမ်ႇလႆႈတိုဝ်းၶႅပ်းတိၼ်ၼႆလႄႈ ၵႂႃႇတုင်းသွမ်းလႄႈ မိူင်းထုင်ႉမၸ်ႉၸျိမၼႆႉၼႆ ရႁၢၼ်းသင်ႇၶႃႇၼႆႉ ဢမ်ႇလႆႈတိုဝ်းၶႅပ်းတိၼ်။ ဢၼ်ၸိူဝ်းႁဝ်းယူႇမိူင်းတႆး မိူင်းမၢၼ်ႈၸိူဝ်းၼႆႉ မိူင်းထႆးၸိူဝ်းၼႆႉလႄႈ မၼ်းၸိုဝ်ႈမၸ်ႉၸျိမလႄႈ တိုဝ်းၶႅပ်းတိၼ်လႆႈ။ ပေႃးဢဝ်ဝိၼႄးဝႃႈၼႆလႄႈ ရႁၢၼ်းဢၼ်ယူႇတီႈထုင်ႉမၸ်ႉၸျိမၼၼ်ႉ ၶဝ်ဢမ်ႇလႆႈတိုဝ်းၶႅပ်းတိၼ်။ မီးၸဝ်ႈရႁၢၼ်းပႃးၼိုင်ႈ မၼ်းၸဝ်ႈတေယူႇတၢင်းၵႆၵႆ မိူင်းၶဝ်ၼၼ်ႉ မၢၵ်ႇႁိၼ်ၼႆႉ မၼ်းၵျၢမ်းၼႃႇလႄႈ မၼ်းၸဝ်ႈမႃးယွၼ်းဢၶႂၢင်ႉၽြႃးပဵၼ်ၸဝ်ႈ။ မိူင်းႁဝ်းၼႆႉ ပိူၼ်ႈဢမ်ႇတိုဝ်းသွၵ်းတိၼ် တိုဝ်းၶႅပ်းတိၼ်ၼႆႉ ႁဝ်းၶႃႈပႆဢမ်ႇလႆႈၶႃႈ တိၼ်ၸဵပ်းၼႃႇၶႃႈ တေႁဵတ်းႁိုဝ်ၶႃႈ။ ၽြႃးပဵၼ်ၸဝ်ႈ ပေႃးဢမ်ႇၸႂ်ႈထုင်ႉမၸ်ႉၸျိမလႄႈ တိုဝ်းလႆႈၼႆ ႁဵတ်းၼႆ။ ၶဝ်ၸဝ်ႈ ၼၢင်းပတႃႇသႃႇရႃႇၶဝ်ၵေႃႈ တုင်းသွမ်းၼႆ ၶဝ်ဢမ်ႇလႆႈတိုဝ်းၶႅပ်းတိၼ်ၼႃႇ။ ပေႃးတိၼ်သမ်ႉၵိူဝ်ႇမႃး ပေႃးသမ်ႉဢဝ်တိၼ်ၵိူဝ်ႇ တေၵႂႃႇယဵပ်ႇၼိူဝ်ၵျွင်းၵေႃႈ သမ်ႉထုၵ်ႇဢႃႇပတ်ႉတၢင်းၽိတ်းၼႆ။ ၵွပ်ႈၸိူင်ႉၼၼ်လႄႈ ပေႃးၶဝ်ၵႂႃႇတုင်းသွမ်းမႃးယဝ်ႉၼႆ ၶဝ်ႁဵတ်းသင် ၶဝ်လႆႈမႃးသုၵ်ႈတိၼ်။ ၶဝ်မီးၶူင်သုၵ်ႈတိၼ်ၼႃႇ ၼေႃႈ၊ မီးပႅၼ်ႈၼွၼ်ႇသုၵ်ႈတိၼ်ၼႆႉ သုၵ်ႈၵႂႃႇပုၼ်ႉ။ မၼ်းၼၢင်းဢဝ်ၼမ်ႉမႃးတွင်ႈၵွၵ်းၼိုင်ႈ သလေႃးၼႆ ၼမ်ႉၼႆႉယမ်တိၼ်မၼ်းၼႆၵေႃႈ လၢတ်ႈတူၵ်းပႅၼ်ႈၼၼ်ႉၼႆ ၵႂႃႇၼိူဝ်လိၼ်။ ၼမ်ႉၼၼ်ႉၵေႃႈ လၢတ်ႈလူင်းၵႂႃႇၼိူဝ်လိၼ်ဢိတ်းၼိုင်ႈ။ မၼ်းၸူမ်ၶဝ်ႈၼိူဝ်လိၼ်မူတ်းလူး ၼမ်ႉၼႆႉ ၸွင်ႇၸူမ်။ မၼ်းၸိုမ်းၶဝ်ႈၼိူဝ်လိၼ်မူတ်း မၼ်းလူၼ်ႉၼႆ လၢတ်ႈၵႂႃႇၼိူဝ်လိၼ်ၼၼ်ႉၼႃႇ၊ လၢတ်ႈၵႂႃႇႁႅင်းၵေႃႈ ၼၢင်းတူၺ်း ဢေႃႈ ၼမ်ႉၼႆႉ ၵဝ်တွင်ႈၵွၵ်းၼႆႉ ၵႂႃႇၽႅဝ်ၵႃႈၼႆႉဢေႈၼႆ ၶိုၼ်းတွင်ႈတိၼ်ထႅင်ႈၵွၵ်းၼႆ ၼမ်ႉၼႆႉ ၶိုၼ်းၵႂႃႇထႅင်ႈၵႆၼၼ်ႉ ထႅင်ႈမွၵ်ႈသွၵ်ႇ ၸွင်ႇၵႂႃႇ။ ၶိုၼ်းတွင်ႈထႅင်ႈၵွၵ်းၼႆ ၶိုၼ်းၵႂႃႇထႅင်ႈမွၵ်ႈႁႂ်ႈၼၼ်ႉၼႆ ထႅင်ႈသွၵ်ႇၼႆ ၵႂႃႇပဵၼ်သၢမ်တၢင်းပႅတ်ႈလႄႈ ပဵၼ်ၼင်ႇပႅတ်ႈ ၵႂႃႇပဵၼ်သၢမ်တၢင်းပႅတ်ႈ။ မၼ်းၼၢင်းတူၺ်းဢၼ်ၼၼ်ႉၼႃႇၼၼ်ႉ ဢေႃႈ ၸိူင်ႉၼင်ႇၵဝ်ၼမ်ႉဝႆႉတွင်ႈတိၼ်သုၵ်ႈတိၼ်ၵဝ်ၼႆႉ ၵူၼ်းႁဝ်းၵေႃႈ မိူၼ်ၼၼ်ၼႆၼေႃႈ။ ၼမ်ႉမၢႆၼိုင်ႈၼၼ်ႉ တွင်ႈဝႆႉၵႂႃႇမိူင်းမွၵ်ႈ ၵႂႃႇမွၵ်ႈ 1 သွၵ်ႇ ႁႂ်ႈႁႅင်ႈၵႂႃႇပႅတ်ႈ။ ၶိုၼ်းတွင်ႈထႅင်ႈၵွၵ်း ၵႂႃႇမွၵ်ႈ 2 သွၵ်ႇ ႁႂ်ႈႁႅင်ႈၵႂႃႇပႅတ်ႈ။ ၶိုၼ်းတွင်ႈထႅင်ႈၵွၵ်းၼိုင်ႈ ၵႂႃႇမွၵ်ႈ 3 သွၵ်ႇ ႁႂ်ႈႁႅင်ႈၵႂႃႇပႅတ်ႈၼေႃႈ။ မၼ်းႁၼ်ၼမ်ႉႁႅင်ႈ ပဵၼ်လူႉၼႆ ပဵၼ်ၼင်ႇ ဢေႃႈ ၼမ်ႉၼႆႉပဵၼ်မႃး ႁႂ်ႈၶိုၼ်းႁႅင်ႈၵႂႃႇ လူႉၵႂႃႇပဵၼ်မႃး ႁႂ်ႈႁႅင်ႈၵႂႃႇ။ မၼ်းၶိုၼ်းမႃးသွၼ်တူၺ်း ဢေႃႈ ၽဝၵူၼ်းႁဝ်းၵေႃႈ မိူၼ်ၼႆလႄႈၼႆ မၼ်းတူဝ်ထူပ်းမၼ်းၼၢင်းမီးယူႇလႄႈ ဢၼ်ၼမ်ႉၵႂႃႇ 1 သွၵ်ႇၼၼ်ႉၼႆ မၼ်းပေႃးယၢဝ်းလႄႈ မၼ်းၵေႃႈ ၽဝၵူၼ်းႁဝ်း မၢင်ၵေႃႉ ဢမ်ႇပေႃးယၢဝ်းၼႆ လုၵ်ႈၸၢႆးဢွၼ်ႇသွင်ၵေႃႉၼၼ်ႉ ဢႃႇယုဢမ်ႇပေႃးယၢဝ်းႁေ ၵေႃႉၼမ်ႉၸူမ်ႁေ ၸူမ်ၼမ်ႉႁေတၢႆၵႂႃႇ၊ ၵေႃႉႁမ်ႉႁုင်ႉဢဝ်ႁေတၢႆၵႂႃႇၼႆ လဵၵ်ႉလဵၵ်ႉၵေႃႈ ၸၢင်ႈတၢႆၼႆဝႃႈ မၼ်းၼၢင်းဝူၼ်ႉဢၼ်ၼႆႉ ၸွင်ႇၸၢင်ႈတၢႆ၊ လဵၵ်ႉလဵၵ်ႉၵေႃႈ ၸၢင်ႈတၢႆၼႆၼေႃႈ။ ၶိုၼ်းတွင်ႈၼမ်ႉထႅင်ႈၵွၵ်း သမ်ႉလၢတ်ႈၵႂႃႇမွၵ်ႈ 2 သွၵ်ႇဢၼ်ၼႆႉ လၢႆသွၵ်ႇ။ ဢေႃႈ ၽဝၵူၼ်းႁဝ်းၼႆႉ ပၢၼ်ၵၢင်ၼႆႉၵေႃႈ ၸၢင်ႈတၢႆၼႆ။ မိူဝ်ႈၵႆႈၼႆႉ ပဵၼ်တႁရႃႇဝႃႇ ၸိူဝ်းဢႃႇယုလဵၵ်ႉၼွႆႉလႄႈသင် ၼေႃႈ လုၵ်ႈၼၼ်ႉသွင်ၵေႃႉၼၼ်ႉ တႁရႃႇဝႃႇ ပဵၼ်ၽွင်းလုၵ်ႈဢွၼ်ႇၼၼ်ႉတၢႆၼေႃႈ။ မၸ်ႉၸျိမႃႇဝႃႇ ဢၼ်ပဵၼ်ၽူဝ်မၼ်းၼႆႉ တင်းမၼ်းၼႆႉ ဢႃႇယုပဵင်းၵၼ်ဢႃႈ မွၵ်ႈဢႃႇယု 20-30 မွၵ်ႈၵုင်ႈၵၢင်ၼႆႉ ဢေႃႈ မၸ်ႉၸျိမႃႇဝႃႇ ပၢၼ်ၵၢၼ်ၼႆႉၵေႃႈ ၸၢင်ႈတၢႆ မိူၼ်ၸိူင်ႉၼမ်ႉႁႅင်ႈၵႂႃႇၼႆ၊ ၽူဝ်ၵဝ်ၼႆႉၵေႃႈ မိူၼ်ၼႆၼႆ၊ ပီႈဢၢႆႈၵဝ်ၵေႃႈ မိူၼ်ၼႆၼႆ ၼႆၼေႃႈ။ ပီႈဢၢႆႈၵေႃႈ ႁိူၼ်းလၼ်ႇၼႆလႄႈ တၢႆၼၼ်ႉၼႃႇ။ ဢေႃႈ ပီႈဢၢႆႈၵဝ်ႁဵတ်းတင်းၽူဝ်ၵဝ်ၵေႃႈ မိူၼ်ၸိူင်ႉပၢၼ်ၵၢင်ၼႆႉၵေႃႈ ၸၢင်ႈလူႉႁၢႆတၢႆ ၶွႆႈလူင်ႁွႆးၼႆ မၼ်းၼင်ႇဝူၼ်ႉၼႆႉ ဢၼ်ၼႆႉ ယဝ်ႉ ၽိူဝ်ႇၶိုၼ်းသုၵ်ႈတိၼ်ထႅင်ႈၵွၵ်းၼမ်ႉၼႆႉ လၢတ်ႈၵႂႃႇၼႆႉ ပဵၼ်ၵႂႃႇ 3 သွၵ်ႇယဝ်ႉၼႆႉ။ လၢႆသွၵ်ႇဢႃႈ။ ဢေႃႈ ၵမ်းလိုၼ်းသုတ်းၵေႃႈ ဢၼ်ယၢဝ်းၵႂႃႇဢိတ်းၼၼ်ႉၵေႃႈ ဢမ်ႇလွတ်ႈတၢင်းႁႅင်ႈၵႂႃႇၵေႃႈ ဢမ်ႇလွတ်ႈတၢင်းတၢႆ။ ဢၼ်ၼႆႉၶႃႈ မိူၼ်ၸိူင်ႉႁိုဝ် မိူၼ်ၸိူင်ႉဢူႈမၼ်းမႄႈမၼ်းၼေႃႈ။ မိူၼ်ၼင်ႇ မိူၼ်ဢူႈမၼ်းမႄႈမၼ်းၼႃႇ။ ဢူႈမႄႈၼႆႉၵေႃႈ ဢႃႇယု 60 80 ဢေႃႈ ႁိူၼ်းလၼ်ႇတဵင်ႁေ တၢႆပႅတ်ႈၵၼ်ၼႆ။ ဢေႃႈ ၽဝၵူၼ်းၼၼ်ႉၼႆႉ မၼ်ႈၵိုမ်းၼေႃႈ။ တႁရႃႇဝႃႇ ပၢၼ်လဵၵ်ႉၼွႆႉလႄႈသင်၊ မၸ်ႉၸျိမႃႇဝႃႇ ပၢၼ်ၵၢင်လႄႈသင်၊ ဝုတ်ႉထႃႇဝႃႇ ပၢၼ်ဢႃႇယုယိုၼ်းယၢဝ်းလႄႈသင်၊ မရၼထမ်ႇမ ဢမ်ႇလွင်ႈလႆႈတၢင်းတၢႆၼႆသမ်ႉ ဢၼတိတေႃး ဢမ်ႇလွတ်ႈၵၢင်းလႆႈၼေႃႈ။ မၼ်းၼင်ႇဝူၼ်ႉဢၼ်ၼႆႉၵေႃႈ ၶုၵ်းၶူၼ်ႉတူၺ်းၽဝတူဝ်မၼ်းၼင်ႇ ဢၼ်ၼမ်ႉႁႅင်ႈၵႂႃႇႁေ တူၺ်းဢၼ်ၵူၼ်းႁဝ်းၸၢင်ႈတၢႆႁေ ၵဝ်ၵေႃႈဝၼ်းၼိုင်ႈ ဢမ်ႇလွတ်ႈတၢင်းတၢႆၼႆ မၼ်းၼင်ႇႁဵတ်းၼၼ်ၼႆ ပဵၼ်ရႁၢၼ်းတႃႇၵႂႃႇ ပဵၼ်ၼင်ႇၵႂႃႇ။ ၸင်ႇဝႃႈ ႁဝ်းလူဝ်ႇမီးၺၢၼ်ႇႁူႉႁၼ်ၵူၺ်း။ တႄႇဝႃႈ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃးဝႃႈ မႂ်ႇပဵၼ်ၼင်ႇ ဝႃႈၸွမ်းလႄႈ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး။ ဝႃႈတူၺ်းသၢမ်ပွၵ်ႈ။ လၢတ်ႈၵႂၢမ်းတႆးႁဝ်း လၢတ်ႈပီႈပီႈၼႃႇ။ ၵမ်ႈၽွင်ႈ တေဝႃႈ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး ဢမ်ႇၸႂ်ႈၼႆ။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃးၼႆၼႃႇ။ ၶိုၼ်းမႄးဝႃႈတူၺ်းလူး။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး။ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ႇပဵၼ်သၽေႃးတြႃး။ ပေႃးႁဝ်းမေႃတူၺ်းၼႆတႄႉ ၽွင်းမိူဝ်ႈၺၢၼ်ႇႁဝ်းပိုတ်ႇလႅင်းၵႂႃႇ ၽႅပ်ႉၼႆၵမ်းၼၼ်ႉၵူၺ်း ႁဝ်းၸၢင်ႈလႆႈတြႃး။ ယႃႇပေထၢင်ႇလဵၵ်ႉ။ ဢေႃႈ ဢၼ်ၼႆႉၵေႃႈပဵၼ်လဵၵ်ႉလဵၵ်ႉလွၵ်ႉလွၵ်ႉၵူၺ်းလူးၼႆႉ ၼႃႇ။ မၼ်းသႅင်ႇ ႁၼ်ဢၼ်ပဵၼ်လူႉဢၼ်လဵၵ်ႉလဵၵ်ႉလွၵ်ႉလွၵ်ႉၵေႃႈ ႁၼ်ယႂ်ႇယႂ်ႇလူင်လူင်ၵေႃႈယဝ်ႉ။ ပေႃးမၼ်းမႅၼ်ႈႁိမႅၼ်ႈႁွႆးမၼ်းတႄႉ မၵ်ႉၽူဝ်ႇၼႆႉ ၸၢင်ႈတူၵ်းမႃးငၢႆႈငၢႆႈၵူၺ်း။ ၸၢင်ႈတူၵ်းဢႃႈ။ ၵူၺ်းၵႃႈ ႁဝ်းလူဝ်ႇမေႃသႂ်ႇၸႂ်မၢၼ်ႇမႅၼ်ႈၼၼ်ႉၼႃႇ။ ယေႃးၼိသေႃး မၼသိၵႃႇရ လူဝ်ႇသႂ်ႇၸႂ်မၢၼ်ႇမႅၼ်ႈ ႁၼ်ဢၼ်လႂ်ၵေႃႈယဝ်ႉ မၼ်းၸၢင်ႈဢဝ်ပဵၼ်တြႃးလႆႈ။ မိူၼ်ၼင်ႇဝႃႈ ႁဝ်းမႃးတူၺ်း ၸဝ်ႈပိတ်ႉၸေၵပုတ်ႉထႃႉၶဝ်ၸဝ်ႈၸိူဝ်းၼႆႉၼႆႉ ၶဝ်ၸဝ်ႈႁဵတ်းႁိုဝ်လႆႈတြႃးၵႂႃႇၼႆႉ ၶဝ်ႁၼ်သင်ႇၶႃႇရ ၶဝ်ႁၼ်သၽေႃးဢၼိၵ်ႉၸၵူၺ်းဢေႃႈ။ ႁၼ်ၵႃႈလႂ် ႁၼ်သၽေႃးသင်ႇၶႃႇရ ဢမ်ႇမၼ်ႈၵိုမ်း ဢၼိၵ်ႉၸ ဢမ်ႇမၼ်ႈၵိုမ်း ၵွႆႁၢႆလႅဝ်ၽႅဝ် ၶဝ်ႁၼ်ဢၼ်ၼႆႉ ၶဝ်လႆႈတြႃးၵႂႃႇ။ ပိတ်ႉၸေၵပုတ်ႉထႃႉ မၢင်ၸဝ်ႈၼႆႉ ၺၢၼ်ႇၶဝ်ၵေႃႈ မၼ်းၵေႃႈတိုၼ်းမီးဝႆႉလႄႈ ၶၢဝ်းႁႅင်ႈၸိူင်ႉၼႆၼႆႉ ၽိူဝ်မႆႈဢွၼ်ႇၸိူင်ႉၼႆ ၸွင်ႇႁူင်ႈဢမ်ႇႁူင်ႈ၊ ၸွင်ႇလူၼ်ႇၽိူဝ်ဢမ်ႇလူၼ်ႇၼႃႇ။ ၶဝ်ၸဝ်ႈတူၺ်းႁၼ်ၽိူဝ်မႆႈဢွၼ်ႇ ပိဝ်ႁူင်ႈတူၵ်းၸိူင်ႉၼႆၵေႃႈ ၼင်ႈႁေၵေႃႈတူၺ်း၊ မၢင်ၸိူဝ်းၵေႃႈ ပတ်းယုၼ်ႉၼႆ တူၺ်းၽိူဝ်မႆႈလူၼ်ႇႁူင်ႈတူၵ်းႁေ ဢေႃႈ ၽိူဝ်မႆႈၼႆႉၵေႃႈ ႁူင်ႈတူၵ်း မၼ်ႈၵိုမ်းၸိူင်ႉၼႆၼေႃႈ၊ သင်ႇၶႃႇရၼႆႉ မၼ်ႈၵိုမ်းဢေႈ။ ၵူၼ်းဢၼ်ယူႇၼႂ်းလေႃးၵႃႉၼႆႉၵေႃႈ မိူၼ်ၽိူဝ်မႆႈၼႆႉ ၵူႈၵေႃႉယဝ်ႉ။ ၽိူဝ်မႆႈၼိုင်ႈတူၼ်ႈ ၼိုင်ႈတူၼ်ႈၼႆႉ မႆႈၼိုင်ႈတူၼ်ႈၼႆႉၼႆႉ မႂ်ၼၼ်ႉ ၸွင်ႇၼမ်ဢမ်ႇၼမ်ဢႃႈ၊ ၼမ်။ မႂ်မႆႈၼၼ်ႉ ၼမ်တဵမ်တူၼ်ႈမႆႈယူႇသေတႃႉၵေႃႈ မႂ်မႆႈၸိူဝ်းၼၼ်ႉ မႂ်ၼႆႉဢဝ်ဢမ်ႇႁူင်ႈၼႆ ဢမ်ႇမီးႁေတူၼ်ႈ ဢမ်ႇမီးႁေမႂ် ၸွင်ႇမီး။ ၶဝ်ၸဝ်ႈႁၼ်ၸိူင်ႉၼႆ မႂ်မႂ်းၼႆႉ တေႁူင်ႈၵူႈမႂ်ၼႆ ဢမ်ႇလွတ်ႈႁူင်ႈႁေမႂ်လူင်ၼႆၼႆႉ ၶဝ်ၵေႃႈတူၺ်းမၢင် မၢင်မႂ်မၢင်မႂ်ၵေႃႈ ၽွင်းတိုၵ်ႉတူၺ်းၼၼ်ႉၵေႃႈ လူမ်းပဝ်ႇမႃးၵေႃႈ ၵႅၼ်ႇလိူင်ႁေၵေႃႈ မၼ်းၵေႃႈႁူင်ႈ မၢင်ဢၼ်ၵေႃႈ ၶဵဝ်ႁေၵေႃႈႁူင်ႈ မၢင်ဢၼ်ၵေႃႈ မႅင်းၵိၼ်ႁေ မႅင်းၶူပ်းႁေလႄႈႁူင်ႈ ၸွင်ႇမီး ဢမ်ႇမီး။ လၢႆးႁူင်ႈမီးလၢႆၸိူဝ်ႉလၢႆလၢႆးၼႃႇ ၶဝ်ၸဝ်ႈတူၺ်းၸိူင်ႉၼၼ်ၼႃႇ။ ၵူၼ်းႁဝ်း ၵူႈၵေႃႉၵေႃႉၼႆႉ ႁဝ်းၵေႃႈမိူၼ်မႂ်မႆႉၵူႈၵေႃႉ ၸိူဝ်းသူၵေႃႈႁဝ်းႁႃးၼႆႉ ဝၼ်းၼိုင်ႈၸဝ်ႉၸဝ်ႉ ၸွင်ႇတေလွတ်ႈႁူင်ႈဢႃႈ။ လွတ်ႈႁူင်ႈ မၢင်ၸိူဝ်းၼႆႉ ႁူင်ႈၵႂႃႇၼၼ်ႉၼႃႇ ႁူင်ႈၵႂႃႇ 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 ၼိုင်ႈၵမ်းၼိုင်ႈ ဢိတ်းၽိတ်းၽိတ်းပႅတ်ႈပႅတ်ႈ ႁိုင်ဢႃႈ ႁင်းပၢင်မၼ်းၼေႃႈ။ မိူဝ်ႈၶူဝ်ႇဝိတ်ႉၼၼ်ႉၵေႃႈ ဢမ်ႇႁူင်ႈၵႂႃႇၼမ်ဢႃႈ။ ႁူင်ႈၽေႃႉႁူင်ႈၽႅင်ၽၢင်မၼ်းၼေႃႈ။ လူဝ်ႇပဵၼ်မႃး ၵၢပ်ႈယေႃးၵႃႇ လီၵူဝ်လီၵၢၵ်ႇလူင်ဢႃႈ။ ဢူဝ်ႈ ၶူဝ်ႇဝိတ်ႉၼႆႉ မႃးဢဝ်ၵူၼ်းၵႂႃႇ ဢၼ်ႁူဝ်သႅၼ်မၼ်းၼေႃႈ ဢဝ်ႁူဝ်လၢၼ်ႉမၼ်းၼေႃႈ ၼေႃႈ တၢႆၵႂႃႇႁင်းၽၢင်မၼ်းၼေႃႈ။ ၽႂ်ၵေႃႈဢမ်ႇႁတ်းၵႂႃႇသူင်ႇၽႂ် ၸွင်ႇၸႂ်ႈ။ ငိၼ်းၶၢဝ်ႇၵေႃႈဢမ်ႇၸၢင်ႈႁဵတ်းႁိုဝ်။ ဢၼ်ၼၼ်ႉၼႃႇ ဢၼ်ၵႂၢမ်းတႆးႁဝ်း မၢင်ၸိူဝ်းၽိတ်းၸႂ်တေႃႇၵၼ်ၼႆႉ ၵႆႉလႆႈဝႃႈတီႈၵၼ်ၼႃႇ။ ပေႃးၵဝ်တၢႆ မႂ်းဢမ်ႇလူဝ်ႇမႃး ၸွင်ႇဝႃႈ။ ပေႃးမႂ်းတၢႆ ၵဝ်ဢမ်ႇဢၢၼ်းၵႂႃႇ ၼႆၵေႃႈမီးၵႂႃႇလူး မၢင်ၵေႃႉ ၸွင်ႇၸႂ်ႈ။ ယၢမ်းမိူဝ်ႈၶူဝ်ႇဝိတ်ႉၼၼ်ႉ လီယူႇၼၼ်ႉ ၸွင်ႇၸၢင်ႈၵႂႃႇ ၸွင်ႇသမ်ႉႁတ်းၵႂႃႇ။ ၼၼ်ႉၵေႃႈ ၵဝ်တၢႆၵေႃႈ မႂ်းဢမ်ႇလူဝ်ႇမႃး မႂ်းတၢႆၵေႃႈ ၵဝ်ဢမ်ႇဢၢၼ်းၵႂႃႇ ပဵၼ်ၶၢဝ်းၼၼ်ႉၼႃႇ။ ၶၢဝ်းၶူဝ်ႇဝိတ်ႉၼၼ်ႉၼႃႇ။ ႁဝ်းမုၼ်ၸဝ်ႈၶဝ်ၵေႃႈ ၽွင်းၶူဝ်ႇဝိတ်ႉၼၼ်ႉ ဢမ်ႇႁတ်းဢွၵ်ႇၵျွင်း၊ ပိူၼ်ႈဝႃႈ လႆႈယူႇၼႂ်းၵျွင်းၼႆၵေႃႈ ယူႇၼႂ်းၵျွင်း ယူႇႁင်းၽၢင်မၼ်း ၵိၼ်ၶဝ်ႈၵေႃႈ ဢမ်ႇႁတ်းၵိၼ်ၽိူၼ်လဵဝ် ၵိၼ်ႁင်းၽၢင်မၼ်းၼႆႉ။ ဢမ်ႇႁၼ်တူဝ်မၼ်း ၵူဝ်ပီႈၸႂ်ဢႃႈ သမ်ႉတၢႆတႄႉ ၸွင်ႇၸႂ်ႈ။ ၵေႃႈ ပႃးၵႃႈႁဝ်း လွႆတိင်ႇၶမ်း ဢုၵ်ႉၵထႁဝ်း လုင်းၸၢႆးတိၼ်မိၼ်းၼႆႉၵေႃႈ ၸပ်းၶူဝ်ႇဝိတ်ႉ တေမႃးတၢႆပႅတ်ႈတီႈ ၵူတ်ႉၶၢႆၼႆႉၼႃႇ ၼၼ်ႉ ၽႂ်ၵေႃႈဢမ်ႇႁတ်းၵႂႃႇသူင်ႇ။ မၢင်ၸိူဝ်းတၢႆယူႇၼႂ်းဝဵင်း ႁူႉပဵၼ်တၵႃႇႁဝ်း ဢမ်ႇႁတ်းၵႂႃႇၸႂ်း။ ပီႈၼွင်ႉၶဝ် သိုပ်ႇၽူင်းလူင်းမႃး ႁဵတ်းဝီႇတီႇဢူဝ်ႇၵေႃႈ ဢသုၽႃႉဢဝ်လႄႈလူး။ လူဝ်ႇသဵင်ႈၺႃးၼႃႇ။ တူၺ်းလႄႈ ဢဝ်ပုင်ၼႄႁဝ်းလႄႈ ႁဝ်းၵေႃႈတူၺ်းၼၼ်ႉၼႆႉၵေႃႈ ဢၼိၸ်ႉၸဝတ သင်ႇၶႃႇရ ဢုပႃႇတယ မီးၼေႃႈ လီသင်ႇဝေႇၵၸႃႉ။ ၼၼ်ႉပဵၼ်မႂ်မႆႉႁူင်ႈဢၼ်ၼၼ်ႉ ၸွင်ႇႁူင်ႈဢမ်ႇႁူင်ႈ။ မိူဝ်ႈၶူဝ်ႇဝိတ်ႉၼႆႉၵေႃႈ မႂ်မႆႉၼႆႉ ႁူင်ႈၵႂႃႇ တင်းယႂ်ႇတင်းၼမ် သမ်ႉမႃးထႅင်ႈၵူဝ်ႇၸိတ်ႉၼႆၼႃႇ ၵမ်းၼႆႉၼေႃႈ။ ၼၼ်ႉၼႆလႄႈ ၸွင်ႇႁူင်ႈဢမ်ႇႁူင်ႈ။ ပီႈၼွင်ႉသီႇပေႃႉၶဝ်ၼႆႉ ၵမ်ႈၽွင်ႈႁူင်ႈၵႂႃႇ ၺႃးမၢၵ်ႇတၢႆ ၺႃးၵွင်ႈတၢႆ ၼႆႉ ၵူၺ်းၵႃႈ ၸဝ်ႈပိတ်ႉၸေႇၵပုတ်ႉထၶဝ်ၼႆႉ ၶဝ်ၵေႃႈတူၺ်းမႂ်မႆႉႁူင်ႈၼၼ်ႉဢေႃႈ တေႁူင်ႈမူတ်းဢၼ်ၼႆႉ ၽဝႁဝ်းၵေႃႈ မိူၼ်ၼႆၼေႃႈ ၼႆ ၶဝ်တူၺ်းဢၼ်ၼၼ်ႉႁူင်ႈ ၶဝ်ၶိုၼ်းတူၺ်း ၼေႃႈ ၼႂ်းမၼ်းလမ်ႁူဝ်ၸႂ်ႁဝ်းၼႆႉၵေႃႈ မၼ်းၵေႃႈလူႉယူႇလႅဝ်ယူႇသေႇသေႇၼႆ ၶဝ်တူၺ်းတၢင်းၼွၵ်ႈ ၶိုၼ်းမႃးဝၢႆႇတူၺ်းၼႂ်းတူဝ်ၼႆၵေႃႈ ၸႂ်ၶဝ်ၼႆႉပွင်ႇလႅင်းဝႃႈ ဢေႃႈ ဢမ်ႇမၼ်ႈၵိုမ်းႁေမဵဝ်းၼႆ ၽႅပ်ႉၼႆၵေႃႈ ၶဝ်ၵေႃႈလႆႈတြႃးၵႂႃႇၸိူင်ႉၼၼ်ၵူၺ်း။ ႁဝ်းယေႃးၵီႇမႃးၼင်ႈယႅၵ်ႉၵၢၼ်တြႃးၼႆၵေႃႈ ပိူင်လူင်မၼ်းၵေႃႈ ႁဝ်းလူဝ်ႇတူၺ်း ဢၼ်ႁူင်ႈဢၼ်လႅဝ်ၼၼ်ႉၼႃႇ။ လူဝ်ႇတူၺ်းသင် ၼႂ်းတူဝ်ႁဝ်းၼႆႉ မၼ်းပေႃႇမႃးမဵဝ်းလႂ်ၼႆၵေႃႈ မိူၼ်ၸိူင်ႉမႂ်မႆႉဢွၼ်ႇၼုမ်ႇႁေလႄႈ ယွတ်ႈဢွၼ်ႇဢွၵ်ႇမႃးႁေၵေႃႈ ယႂ်ႇမႃးႁေၵေႃႈ ယူႇၵမ်ႈမႃးၵေႃႈ မႂ်မႆႉၼၼ်ႉႁူင်ႈၵႂႃႇ မိူၼ်ၸိူင်ႉၼၼ်ၼေႃႈ။ ဝေႇတၼႃႇၼေႃႈ ၼႂ်းတူဝ်ႁဝ်းၼႆႉၵေႃႈ ၶူမ်းဢွၼ်ႇပေႃႇမႃး ၵၢႆးဢွၼ်ႇပေႃႇမႃး သႅပ်ႇၽိတ်းၽိတ်းၽွတ်ႈၽွတ်ႈ ပေႃႇမႃး ပေႃႇမႃးၸိူင်ႉႁိုဝ်ၵေႃႈယဝ်ႉ မၼ်းယူႇႁိုင် မၼ်းၶိုၼ်းႁူင်ႈၵႂႃႇၵူၺ်း ၸွင်ႇၸႂ်ႈ။ ဢၼ်တီႈၼၢၼ်းႁူင်ႈတႄႉၵေႃႈ တေမီးတုၵ်ႉၶဝေႇတၼႃႇၼၼ်ႉ ၼၢၼ်းႁူင်ႈဢိတ်းၵႃႈ ၼေႃႈ။ မၼ်းတေၺႃးပဵၼ် မႂ်မႆႉႁူးငိုမ်ႇႁူႉလႄႈၼေႃႈ။ မႂ်ႁင် မႂ်မႆႉႁူးငိုမ်ႇ မႂ်မႆႉပုၵ်ႇမႆႉမွင် ၸိူင်ႉၼႆ ၸဵဝ်းႁူင်ႈၼႃႇလူးၼေႃႈ။ လူဝ်ႇ မႂ်မႆႉႁူင်ႈၼႃႇ ဢူဝ်ႈ ဢၢၼ်ႇဝႆႉလၢႆသိပ်းပီ ဢမ်ႇႁူင်ႈၼၼ်ႉၼႃႇ။ ၼၼ်ႉၵေႃႈ မိူၼ်တုၵ်ႉၶဝေႇတၼႃႇ ၵူၺ်းၵႃႈ ဝၼ်းၼိုင်ႈမၼ်းၵေႃႈႁူင်ႈ ၵူၺ်းၵႃႈ မႂ်မႆႉႁူင်ႈၵေႃႈ ၵၢၼ်ယႂ်ႇၵေႃႈ ၸွင်ႇႁူင်ႈဢမ်ႇႁူင်ႈဢႃႈ။ မိူၼ်ၼၼ်ၼေႃႈ ႁဝ်းတူၺ်းသၽေႃးတြႃး ဢဝ်ၼႂ်းတူဝ်ႁဝ်းၼႆႉ ဢၼ်လႂ်ပေႃႇမႃးၵေႃႈ ႁၼ်ၺႃးဢၼ်လႂ် ဢဝ်ၶဝ်ႈၸႂ် မႂ်ပဵၼ်သၽေႃးတြႃး။ သၽေႃးတြႃးၼႆႉ မၼ်းၸိုဝ်ႈၵဝ် မၼ်းၸိုဝ်ႈမႂ်း မၼ်းၸိုဝ်ႈၶိင်းၼၢႆးယိင်းၸၢႆး မၼ်းပဵၼ်သၽေႃး မၼ်းပဵၼ်မႃးႁႂ်ႈလူႉၵႂႃႇ ပဵၼ်မႃးႁႂ်ႈလူႉၵႂႃႇ မူတ်းမူတ်းယဝ်ႉၼႆ ႁဝ်းလူဝ်ႇပိုတ်ႇတူၺ်းမၼ်း ႁႂ်ႈမၼ်းႁၼ်ဢၼ်ၼႆႉၵူၺ်း။ ၼင်ႇဝႃႈ ပိတ်ႉၸေႇၵပုတ်ႉထၶဝ်ၸဝ်ႈ ႁဵတ်းၼႆ ႁၼ်တြႃးၵႂႃႇ မၼ်းၵိုမ်းၼႆၵူၺ်း။ ယဝ်ႉ ႁဝ်းမႃးတူၺ်း ၸဝ်ႈၸုလပၢၼ်ႇ ႁၼ်တြႃးၼႆႉ မၼ်းၸဝ်ႈႁဵတ်းႁိုဝ် ႁၼ်တၢင်းၼွၵ်ႈယဝ်ႉ မႃးႁၼ်တၢင်းၼႂ်း ႁၼ်တၢင်းၼွၵ်ႈဢွၼ်တၢင်း ႁၼ်ဢီႈသင်ဢွၼ်တၢင်း ႁၼ်တၢင်းၼွၵ်ႈဢွၼ်တၢင်း ၸင်ႇၶိုၼ်းမႃးႁၼ်တၢင်းၼႂ်း။ ပိုၼ်းမၼ်းတႄႉ ႁဝ်းႁူႉၼႃႇၼေႃႈ။ သွင်ၵေႃႉပီႈၼွင်ႉ ၼေႃႈ ၵေႃႉပဵၼ်မႄႈၶဝ်ၼႆႉ ပဵၼ်လုၵ်ႈယိင်းသထေး ပဵၼ်လုၵ်ႈယိင်းသထေးၵေႃႈ လိူၵ်ႈလႄႈ သမ်ႉၶႂ်ႈမိူၼ်ပိုၼ်း ပတႃႇသႃႇရီႇၶဝ်ၼႆႉ လၵ်ႉပၢႆႈၸွမ်း ၶႃႈၸၢင်ႈၵူၼ်းၸႂ်ႉၶဝ်ၵႂႃႇပႅတ်ႈ ၵႂႃႇတႄႇၼႃႈႁေႃတေႃႇႁိူၼ်းၼႆႉ ဢူႈမႄႈၶဝ်ဢမ်ႇၽွမ်ႉ ဢမ်ႇႁတ်းမႃးမိူဝ်းႁိူၼ်း ၵူဝ်ဢူႈၶဝ်မႄႈၶဝ်ထႃႈ ယူႇဝၢၼ်ႈၼွၵ်ႈၼႃးပၢင်။ ထိုင်တီႈဝႃႈ ပုင်ႇလူင်မႃးၼႆႉ တေမႃးၵိူတ်ႇလုၵ်ႈ တေမႃးၸူးၶိုၼ်းမႄႈၵႃႈႁိူၼ်းၼႆႉ မႃးၵိူတ်ႇပဵၼ်ၸွမ်းတၢင်း မႃးၵိူတ်ႇၵႃႈလႂ် မႃးၵိူတ်ႇၸွမ်းတၢင်း။ ပေႃးမႃးၵိူတ်ႇၸွမ်းတၢင်းၼႆၵေႃႈ ၶဝ်ၵေႃႈတၢင်ႇပၼ်ၸိုဝ်ႈလုၵ်ႈၸၢႆးၶဝ်ဝႃႈ ပၼ်ႇထၵၼႆႉ ဝႃႈၵေႃႈ ပၼ်ႇထၵၼႆႉ ပွင်ႇဝႃႈ ဢၢႆႈၵိူတ်ႇၸွမ်းတၢင်းၼႆဝႃႈ။ ပွင်ႇဝႃႈ ဢၢႆႈၵိူတ်ႇၸွမ်းတၢင်းၼႆ လႆႈၸိုဝ်ႈ။ ၶိုၼ်းၶႃသွင်ၵေႃႉၽူဝ်မေး ၶိုၼ်းႁွင်ႉၵၼ်ၼႆ မိူဝ်းၶိုၼ်း ယူႇဢမ်ႇႁိုင်ၶိုၼ်း တေၵိူတ်ႇထႅင်ႈၵေႃႉဢေႃႈၼႆၵေႃႈ ၶိုၼ်း ၽူဝ်ၵေႃႈ ယႃႇပေမိူဝ်းၼႆၵေႃႈ လၵ်ႉမိူဝ်း ၼၢင်းယိင်းတူဝ်လူင်ၼႆႉ ပၢႆႈမႃးမိူဝ်းၵေႃႈ မႃးၵိူတ်ႇပဵၼ်ၸွမ်းတၢင်း။ ၵေႃႉၼွင်ႉၼႆႉၵေႃႈ သမ်ႉပဵၼ်ဢၢႆႈပၼ်ႇထၵၵေႃႈမႄႈ ပဵၼ်ၼင်ႇထႅင်ႈ သွင်ၵေႃႉ ၵူၼ်းၸၢႆးပီႈၼွင်ႉၼႆႉ ၵေႃႉဢၼ်ယႂ်ႇၼၼ်ႉ ႁွင်ႉဝႃႈ မႁႃႇပၼ်ႇထၵ ႁွင်ႉဝႃႈ ဢၢႆႈလူင်ၼႆၵၼ်ၼေႃႈ၊ ဢၢႆႈလူင်ၵိူတ်ႇၸွမ်းတၢင်း။ ၵေႃႉၼွင်ႉၼႆႉ သမ်ႉပဵၼ် ၸုလပၼ်ႇထၵၼႆႉ ဢၢႆႈဢွၼ်ႇၵိူတ်ႇၸွမ်းတၢင်းၼႆ ဝႃႈၵႂၢမ်းတႆးဝႃႈ။ ၸုလၼႆႉ ပဵၼ်ဢၼ်လဵၵ်ႉၼႃႇ၊ မႁႃႇၼႆႉ ပဵၼ်ဢၼ်ယႂ်ႇ ၸင်ႇဝႃႈ သွင်ၵေႃႉပီႈၼွင်ႉၵေႃႈ သမ်ႉမီးပႃႇရမီႇ ၸင်ႇဝႃႈ ၵူၼ်းႁဝ်းၼႆႉ ဢူႈမႄႈၶဝ်ၼၼ်ႉၼႆႉ လီၸင်းလုၵ်ႈၶူၺ်ၶဝ်။ သမ်ႉပဵၼ်ၵူၼ်းၽၢၼ် သမ်ႉမႃးဢဝ်လုၵ်ႈယိင်းသထေးၵႂႃႇၼႆ ၶဝ်မႅၼ်ႈတပ်းၶဝ်ဢိတ်း။ ထိုင်တီႈငိၼ်းၶၢဝ်ႇဝႃႈ မီးလၢၼ်သွင်ၵေႃႉယဝ်ႉၼႆတႄႉၵေႃႈ မႄႈမေႃႁူဝ်ၸႂ်ၶိင်းၼၢင်းသထေးၼႆႉ ဢဝ်ၸိူမ်ႈပႅတ်ႈယဝ်ႉဢႃႈ။ ပဵၼ်ၼင်ႇပႅတ်ႈ ၸိူမ်ႈပႅတ်ႈယဝ်ႉလူး။ ၶႃႈပီႈၼွင်ႉ ပူႇသထေး ၼၢႆးသထေး တေလွမ်ဢုပ်ႇၵၼ်ၵႂႃႇ။ ၶႃႈပီႈၼွင်ႉ ယူႇဝၢၼ်ႈၼွၵ်ႈၼႆႉ ၵိၼ်းၸႂ် မၼ်းၶိုတ်းပိူၼ်ႈ မၼ်းပဵင်းပိူၼ်ႈ ပဵၼ်ႁိုဝ်ပဵၼ် ႁႃးၵႂႃႇႁွင်ႉလၢၼ်ႁႃးမႃးလႃႈ ၼၢႆးသထေး မႆႈယူႇတိၵ်းတိၵ်းၼၼ်ႉၼႃႇ။ ၶိင်းသထေးၵေႃႈ ပေႃးၶႂ်ႈၽွမ်ႉဢဝ်ၼႃႇ။ ပေႃးၼၼ်ၵေႃႈ ဢဝ်သူဝႃႈႁႂ်ႈလႄႈၼႆ ၼႆႉ ၶိင်းသထေး ၶႂ်ႈႁွင်ႉၼၢႆး ၼၢႆးသထေးၵွၼ်ႇ။ မၼ်းၵေႃႈဢဝ်သလီၵၼ်ၼေႃႈ။ ၵႂၢမ်းတႆးပိူၼ်ႈဝႃႈလူး ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ် ဝႃႈၸွမ်းၼႆ မိူဝ်ႈၼႆႉၵေႃႈ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ဝႃႈလႆႈသၢမ်ပွၵ်ႈ။ ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ႁၵ်ႉလုၵ်ႈသၢမ်ၶၼ် သၢမ်ၶၼ်ၼႆႉ သၢမ်ၸွႆႉၼႆႉ ဢၼ်လႂ်ၼၵ်း။ ပေႃးလႆႈႁၵ်ႉလၢၼ်ၼႆႉ လႆႈဢလူဝ်ႇပီႈႁိၼ်ၼေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ယႃႇပေဝႃႈၸိူင်ႉၸဝ်ႈတႆးၶႃႈၼႆႉၵၼ်ၼႃႇ။ ၸဝ်ႈတႆးၶႃႈၼႆႉ မေႃဝႆႉၵေႃႈ ႁၵ်ႉလုၵ်ႈသၢမ်ၶၼ် ၵႃႈ ႁၵ်ႉလၢၼ် ႁၵ်ႉလုၵ်ႈသၢမ်ၶၼ် ႁၵ်ႉလၢၼ်သၢမ်ၸွႆႉ ႁၵ်ႉမေးၼွႆႉ လိုမ်းမေးလူင်။ ၶိင်းသထေးၼႆႉၵေႃႈ ႁၵ်ႉလၢၼ်သၢမ်ၸွႆႉၼႃႇ ၵႂႃႇႁွင်ႉလၢၼ်မၼ်းမႃး ၶိူဝ်းၽူဝ်မေးတႄႉ ယႃႇပေမႃး ယူႇဝၢၼ်ႈၼွၵ်ႈလႄႈ ၼႆဝႃႈ ပၼ်ငိုၼ်းၸၢႆႇၶိူဝ်းႁေ ဢူႈမႄႈၶဝ် မိူဝ်းလဵင်ႉၵေႃႈ ၸူမ်းမႃးၶႃႈ ႁဝ်းၶႃႈၵေႃႈ လူဝ်ႇႁဵတ်းၵၢၼ်ၶႃႈ ၼႆၵေႃႈ သွင်ၵေႃႉၵေႃႈ လႆႈပၼ်မႃး။ သွင်ၵေႃႉပီႈၼွင်ႉၼႆႉ မႃးယူႇၼႂ်းဝဵင်းၼႆႉၵေႃႈ ပူႇၶဝ်ၼႆႉ သမ်ႉၵႆႉၵႂႃႇၵျွင်းဝႃႈႁေ ႁဵတ်းသင်ဢေႃႈ။ သွင်ၵေႃႉပီႈၼွင်ႉၼႆႉၵေႃႈ မိူဝ်းၵျွင်းၼႆႉ လႆႈႁၼ်သင်ႇၶႃႇယၢၼ်းၶဝ်ၵေႃႈ မိုတ်ႈၼႃႈၸမ်တႃၵေႃႈ ယႂ်ႇမႃး။ သွင်ၵေႃႉပီႈၼွင်ႉ ယွၼ်းၵႂႃႇႁဵတ်းရႁၢၼ်းဢေႃႈ။ ပူႇၶဝ်ၵေႃႈ ၽွမ်ႉဝႃႈ ပဵၼ်ၵၢၼ်လီလူင်မေႃႈ ၵႂႃႇႁဵတ်းလႄႈ လၢၼ်ဢိူၺ်း ၼႆၵေႃႈ ပၼ်ႁႅင်း။ ပီႈဢၢႆႈၼႆႉတႄႉၵေႃႈ ၶတ်းၸႂ်တြႃးၵေႃႈ ပဵၼ်ရႁၼ်းတႃႇၵႂႃႇ။ ပဵၼ်ၼင်ႇဝႃႈ ၵေႃႉၼွင်ႉဢၼ်ပဵၼ် သုလပၼ်ႇတၵၼႆႉ သုလပၼ်ႇ ႁဝ်းဝႃႈၼႆႉ ပီႈဢၢႆႈလူင် ပိူၼ်ႈႁွင်ႉၸိုဝ်ႈပွတ်းဝႃႈ မႁႃႇပၼ်ႇ ၼေႃႈ။ ပီႈဢၢႆႈပဵၼ်မႁႃႇပၼ်ႇ ၼွင်ႉပဵၼ်သုလပၼ်ႇ ဝႃႈႁဵတ်းၼၼ်ၼေႃႈ။ ၵေႃႉပဵၼ်ၼွင်ႉမၼ်းၼႆႉ သမ်ႉၺၢၼ်ႇထိုင်ဝႃႈ ထိုင်ဝႃႈ ၺၢၼ်ႇလီဢႃႈ ၺၢၼ်ႇထိုင်ဢႃႈ။ ၺႃးထိုင်ၼႃႇ မႃးၵႄႈၵႃႇထႃႇဢွၼ်ႁူဝ်ၵေႃႈ ဢမ်ႇလႆႈ၊ ၸႂ်ႉၵႅၵ်ႉသပိတိယေႃးၵေႃႈ ဢမ်ႇလႆႈ၊ ၼႂ်းဝႃႇ 3 လိူၼ် ဢမ်ႇလႆႈဝႃႈ။ ၺၢၼ်ႇလႅတ်းႁႃႉ ၺၢၼ်ႇၽၢႆႁႃႉ၊ ၺၢၼ်ႇထိုင်မႃးထိုင်ဢႃႈၼႃႇ၊ ဢူဝ်း ထိုင်မႃးထိုင်ဢႃႈ၊ 3 လိူၼ်ၼႆႉ ၵႃႇထႃႇႁူဝ်ၵေႃႈ ဢမ်ႇလႆႈၼေႃႈ၊ ၵႅၵ်ႉသပိတိယေႃးၵေႃႈ ဢမ်ႇလႆႈ။ ၵွပ်ႈသင်လႄႈ ၺၢၼ်ႇမၼ်းထိုင်ၼႆ ၸၢတ်ႈၵွၼ်ႇၼၼ်ႉ မၼ်းပဵၼ်ၵူၼ်းၺၢၼ်ႇၽၢႆ၊ ပဵၼ်ၵူၼ်းၼင်ႇ ပၢၼ်ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၸုလပၢၼ်ၼႆႉ ပိတၵတ်ႈသၢမ်ၵွင်ၼႆႉ လႆႈဢုမ်သူပ်းမူတ်းဝႃႈ။ ပေႃးၺၢၼ်ႇၽၢႆၼႆႉ မၼ်းၸၢင်ႈလႆႈ ၸွင်ႇၸႂ်ႈ။ ၵူၺ်းၵႃႈ ၺၢၼ်ႇသမ်ႉလီၼႆ သမ်ႉမီးမႃႇၼ မႃႇၼဢမ်ႇဢွၼ်လီ ၸၢင်ႈဢဝ်ၶီႈသႂ်ႇႁၢင်ႈ မၼ်းပဵၼ်ဢၼ်ၼႆႉ။ ၸဝ်ႈၸၢင်းဢွၼ်ႇပၢင်းဝႃႈ လိၵ်ႈၼႆႉမၼ်း ၺၢၼ်ႇထိုင်ဢိတ်း မၼ်းဝႃႈၼႆႉ ၼၢၼ်းလႆႈၼႃႇ၊ မၼ်းသမ်ႉၶျႃႉလိၵ်ႈပၼ်ပိူၼ်ႈၼႆ။ ၸဝ်ႈၸၢင်းဢွၼ်ႇပၢင်းၼၼ်ႉ ဝႃႈလိၵ်ႈၵေႃႈၼၢၼ်းလႆႈၼႆ မၼ်းသမ်ႉၵႂႃႇၵိူဝ်ႉပိူၼ်ႈဝႃႈႁေ ၵႂႃႇႁဵတ်းသင် ၵႂႃႇၵိူဝ်ႉပိူၼ်ႈဝႃႈ။ ပေႃးမုၼ်ၸၢင်းဢွၼ်ႇၵႄႈၵႃႇထႃႇ ယန္တု နိမ္မိတာ ဝ မင်္ဂလင်္စ ယေႃး သမ္မနာပေႃး မၼ်းၵႂႃႇၵိူဝ်ႉပိူၼ်ႈ ယမ် ထူဝ်ႇၼဝ်ႈ မိတ်ႈတမ် ဝ မင်္ဂလင်္စ ယွၼ်းၵိၼ်ၵမ်ႈပေႃး။ မုၼ်ၸၢင်းပႃးၼႃႇ ၸဝ်ႈၶႃႈ ၸဝ်ႈၶႃႈ လႆႈဢွင်ႇပိတၵတ်ႈသၢမ်ၵွင် ပေႃးလႆႈမူတ်း ယႃႇပေမႃးၵိူဝ်ႉၶႃႈပေႉ၊ ၽႂ်သိုဝ်ႈၺၢၼ်ႇၶႃႈပေႉ ဢမ်ႇလီၶႃႈ၊ ၸဝ်ႈၶႃႈ ယႃႇပေဝႃႈၼၼ်ၶႃႈ။ ၸဝ်ႈၼႃႇ ယန္တု နိမ္မိတာ ဝ မင်္ဂလင်္စ ယေႃး သမ္မနာပေႃး မၼ်းဝႃႈ ၵႂႃႇယိူင်ႈပိူၼ်ႈ ပိူၼ်ႈၼၢၼ်းလႆႈလိၵ်ႈ ဢဝ်မၼ်းၺၢၼ်ႇထိုင်ပဵၼ်ဝႃႈ ၸၢတ်ႈၼႆႉတူၺ်းလူး။ ယိူင်ႈၸပ်းတူဝ် ၶူဝ်ၸပ်းႁၢင်ႈၼႃႇ ပဵၼ်ၼၼ်ၼႆဢေႃႈ။ ၵႂႃႇႁဵတ်းယွၵ်ႇလဵၼ်ႈၵၼ်ၼႆ ဢဝ်မၼ်းၺၢၼ်ႇမႃးထိုင်ပဵၼ်ၼႆ ဢလူဝ်း ပီႈဢၢႆႈမႃး ၵဝ်လီဢၢႆပိူၼ်ႈတၢင်မိူင်းၼႃႇႁေ ထၢၵ်ႈႁေလႃႈ ၼႆဝႃႈ ၸႂ်ႈထၢၵ်ႈဝႃႈ။ မၼ်းၵေႃႈသမ်ႉမီးပႃႇရမီႇ သမ်ႉပျေႃႇၼႂ်းသႃႇသၼႃႇ ဢမ်ႇၶႂ်ႈမိူဝ်းႁိူၼ်း။ ဢလူဝ်း ၵူဝ်လႆႈထၢၵ်ႈႁေ သမ်ႉပေႃးႁႆႈဝႃႈႁေ ႁေၵေႃႈ ၵူဝ်လႆႈထၢၵ်ႈႁေ သမ်ႉပေႃးႁႆႈဝႃႈ။ တီႈလဵဝ်တႄႉ ဢမ်ႇလႆႈထၢၵ်ႈႁေ ပေႃးႁႆႈဢိူဝ်ႈ။ ပိၼ်ႈၽိူၼ်ၵၼ်ၼၼ်ႉၼေႃႈ။ တီႈလဵဝ်တႄႉ ဢမ်ႇလႆႈထၢၵ်ႈႁေ ပေႃးႁႆႈ။ ၵူၺ်းၵႃႈ ပေႃးၵူၼ်းၶႂ်ႈထၢၵ်ႈၼႆတႄႉၵေႃႈ မၼ်းႁၢမ်ႈလႆႈ၊ ႁၢမ်ႈတၢၼ်ႇၵေႃႈ မၼ်းႁၢမ်ႈလႆႈ။ ၸွင်ႇႁၢမ်ႈလႆႈဢႃႈ။ တပႄးၸဝ်ႈႁဝ်းၵေႃႈ ထၢၵ်ႈလၢႆပႃး ဢမ်ႇႁၢမ်ႈလႆႈ။ ပိူၼ်ႈဝႃႈ ဢၼ်ႁၢမ်ႈလႆႈၼႆႉ မီးသၢမ်မဵဝ်းၼႆၼႃႇ။ မၢႆၼိုင်ႈ ၵူၼ်းၶႂ်ႈဢႄႉဢႄႉၼႆၵေႃႈ ဢမ်ႇႁၢမ်ႈလႆႈ။ ယေႃးၵီႇၶဝ် တိုၵ်ႉၼင်ႈတြႃးဢေႃႈ လူဝ်ႇတိုၵ်ႉၶႅမ်ႉမူတ်းၼႆ ဝႃႈၵေႃႈလႆႈယဵၼ်ထႅင်ႈၼႆ ႁၢမ်ႈ ယဵၼ်မႃးယဵၼ်ၼႆ ၸွင်ႇႁၢမ်ႈလႆႈ။ မၢႆၼိုင်ႈ ၵူၼ်းၶႂ်ႈဢႄႉဢႄႉၼႆ ႁၢမ်ႈလႆႈ။ မၢႆသွင် မႄႈမၢၼ်းတေၵိူတ်ႇလုၵ်ႈၵေႃႈ ႁၢမ်ႈလႆႈ။ ၸွင်ႇႁၢမ်ႈလႆႈ။ ဢလူဝ်း ယဵၼ်မႃးယဵၼ်ၼႆ ယဵၼ်ၽွမ်ႉၵိူတ်ႇပႆႇၽႅဝ်ႁူင်းယႃၼႆ မၼ်းလႆႈထရုတ်ႉၼႆ ဢွၵ်ႇဢႃႈ။ ၸွင်ႇၸႂ်ႈ။ ၸဝ်ႈသုထမ်ႇမႁဝ်း သင်ၼႆ ပၢင်လူင်ၼႆ ၼမ်ႉတူႈပၢင်လူင်ၼႆ ႁဝ်းလူႇပၼ်ၵႃးလမ် ၵႃးလႅၼ်ႇၶရူႇသႃႇလမ်ၼၼ်ႉ လူႇပၼ်မၼ်း ဢႃႈ လႄႈ မၼ်းဢဝ်ႁဵတ်းၵၢၼ်ပရႁိတ ၸွႆႈထႅမ်ၵူၼ်းဝၢၼ်ႈၵူၼ်းသူၼ် ယူႇလီ မၼ်းၸဝ်ႈတၢင်ႇႁေ လုၵ်ႉတီႈၼမ်ႉတူႈ လုၵ်ႉတီႈပၢင်လူင်ၼႆႉ ၼၼ်ႉ မၼ်းၸမ်ၼႆႉ တၢင်ႇႁေ ၵႂႃႇသူင်ႇႁူင်းယႃလႃႈသဵဝ်ႈဢႃႈ။ မၼ်းၸဝ်ႈၼႆႉ မီးၸႂ်ၸွႆႈပိူၼ်ႈၼမ်ဢႃႈ လွၼ်ႉၵႂႃႇလီသေလၢႆတႄႉ။ တႃႇပွၵ်ႈၼႆႉ မႄႈမၢၼ်းၼႆႉ တွင်ႉၸဵပ်းၼႃႇဝႃႈၼႆ။ ဢလူဝ်း တေၵိူတ်ႇလုၵ်ႈ ဢူဝ်း သမ်ႉၵိူတ်ႇလႆႈဝႃႈၼႆ။ ဢလူဝ်း ႁွင်ႉႁွင်ႉႁႆႈႁႆႈ ၶဝ်ၵေႃႈမႃးလၢတ်ႈၸဝ်ႈသြႃႇ ဢီႇၼၢင်းႁဝ်းၵေႃႈ ႁိူၼ်းတေလဵင်ႉလုၵ်ႈလဵင်ႉလႆႈၶႃႈ ၶႂ်ႈဢဝ်ၵႂႃႇလႃႈသဵဝ်ႈၶႃႈၼႆ ၵၢင်ၶိုၼ်းဢႃႈ မႃးႁွင်ႉမၼ်းၵေႃႈ ႁေႃႈၵႃး ပိုတ်းလူင်းၵႂႃႇ ဢဝ်တၢင်ႇ ဢဝ်တၢင်ႇၼႆ ဢဝ်တၢင်ႇၵႃးၵေႃႈ ၵႂႃႇႁူင်းယႃ ၵႂႃႇ လႆႈသဵင်ႁွင်ႉႁွင်ႉႁႆႈၵႂႃႇၼၼ်ႉၼႃႇ မၼ်းၵေႃႈ ႁေႃႈ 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 ယူႇၵမ်း သဵင်ႁွင်ႉယဵၼ် ဢွၵ်ႇမႃးသဵင်ႁၢင်ႈ ဢွၵ်ႇမႃးသဵင်လုၵ်ႈဢွၼ်ႇလႅင် ဢႅင်ႇငႄႈ ဢႅင်ႇငႄႈ ၼိူဝ်ၵၢင်ၼၼ်ႉ ႁိုဝ် ႁဵတ်းသင်လႃႇၼၼ်ႉၼႆ ၵိူတ်ႇဢဝ်ၶႃႈၸဝ်ႈၼႆ တေၵႂႃႇႁူင်းယႃဢႃႈ ဢမ်ႇၵႂႃႇ ဢမ်ႇၵႂႃႇ ၶိုၼ်းမိူဝ်းၼႆ ၶိုၼ်းမႃးမိူဝ်းဢႃႈ။ ၵမ်းၼႆႉ မႄႈမၢၼ်းတေၵိူတ်ႇလုၵ်ႈၵေႃႈ ႁၢမ်ႈ ၸွင်ႇလႆႈ ဢမ်ႇလႆႈ။ မၢႆသၢမ် မုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇ ၶႂ်ႈထၢၵ်ႈၼႃႇၼႆၵေႃႈ ႁၢမ်ႈလႆႈဝႃႈ ၸွင်ႇလႆႈဢႃႈ။ မီးၸဝ်ႈသြႃႇ ၼမ်ႉၽၵ်းၵႃႇပၢင် ၸဝ်ႈသြႃႇၼမ်ႉၽၵ်းၵႃႇ မုၼ်ၸဝ်ႈပလွင်ႇ ၶဝ်မိူဝ်းၵိၼ်သွမ်းၸွမ်းမၼ်း မၼ်းၵေႃႈဝႃႈဝႃႈ တပႄးႁဝ်းၼႆႉၵေႃႈ ၼႆႉၵေႃႈ ၼႆႉၵေႃႈ ၼႆႉပႃး ၼႆႉပႃး ၼႆႉၵေႃႈ ထၢၵ်ႈၵႂႃႇ ၶဝ်ပေႃးဢွၵ်ႇလိၵ်ႈမႃးထၢၵ်ႈၵႂႃႇ လီသေလၢႆၵျႃႉ။ မၼ်းႁၢမ်ႈလႆႈလူးၼေႃႈ။ ၸဝ်ႈဝႃႈ ဢမ်ႇလႆႈၶႃႈၼႆ။ ၵူၺ်းၵႃႈ တပႄးႁႃႈပၢင်ႇလႄႈ ႁႃးၵေႃႈဢမ်ႇႁၢမ်ႈမၼ်းၵေႃႈ ၼႆဝႃႈ။ မၼ်းလႆႈယူႇပဵၼ်မုၼ်ၸဝ်ႈ တေႃႇထိုင်ဝၼ်းမိူဝ်ႈၼႆႉ ၼႆဝႃႈ။ ၸဝ်ႈသြႃႇႁဵတ်းႁိုဝ်ဝႃႈတဵင်ႈလႃႇၼႆ ႁႃးဢမ်ႇဝႃႈသင်။ မၼ်းဝႃႈ မၼ်းၶႂ်ႈထၢၵ်ႈ မႃးယွၼ်းထၢၵ်ႈတီႈႁဝ်း မႃးယွၼ်းထၢၵ်ႈတီႈႁဝ်းဝႃႈ ယႃႇပေထၢၵ်ႈ သူပေႃးဢွင်ႇလိၵ်ႈဢွင်ႇလၢႆးမႃး ႁဝ်းၵေႃႈပဵၼ်မုၼ်ၸဝ်ႈၼႃႇ ႁဝ်းၵေႃႈၸႂ်ယႂ်ႇသူၵူၺ်း ယႃႇပေထၢၵ်ႈလေႃႈ။ ယွၼ်းထၢၵ်ႈၶႃႈ ၸဝ်ႈသြႃႇ ယူႇဢမ်ႇပျေႃႇ သၢင်ႇၵၢၼ်းၼႆႉ မၼ်းၶူမ်းၼႃႇ ၼႆတီႈမၼ်းဝႃႈ မၼ်းၶူမ်းၼႃႇ ၼႆဝႃႈ။ သၢင်ႇၵၢၼ်းၼႆႉ မၼ်းၶူမ်း ယွၼ်းထၢၵ်ႈ။ ၶႂ်ႈထၢၵ်ႈၵေႃႈ ၸမ်ၵိၼ်သွမ်းမႃးလႄႈ ႁဝ်းၵိၼ်သွမ်းယဝ်ႉၵေႃႈ ၸင်ႇၶႂ်ႈထၢၵ်ႈ မိူဝ်ႈပႆႇၵိၼ်ၼႆဢေႃႈ ၼႆဝႃႈ။ မၼ်းၸဝ်ႈ ဢလူဝ်း ပဵၼ်ႁိုဝ်ပဵၼ်ၵိၼ်ၼႆ ၸင်ႇၶႂ်ႈထၢၵ်ႈလႄႈၸဝ်ႈ ၼႆဝႃႈ။ ပိူၼ်ႈပေႃးႁႅၼ်းမႃးမေႃႈ မၼ်းၵေႃႈၵိၼ်ဢိတ်းပႆႁၢင်ႈ ၵိၼ်ၸွမ်းၵၼ်ၼႃႇ တႃႇၵမ်းလိုၼ်းသုတ်းၵေႃႈၵိၼ်ၼႃႇ ၼႆ။ မႃးသႂ်ႇၶဝ်ႈသွမ်းၽၵ်းသွမ်းႁႂ်ႈၵိၼ် ၵိၼ် ၵိၼ် မုၼ်ၸဝ်ႈၵေႃႈ ၼႃႇ ၸဝ်ႈၵိၼ်ၽၵ်းႁၢင်ႈၵေႃႈ ၵိၼ်ႁႂ်ႈၵိၼ်လႄႈ ပေႃးမိူဝ်ႈၵူၼ်းႁိူၼ်းၼႆႉ မၼ်းၺႃးၽၵ်းမဵဝ်းၼႆႉ ၼႆဝႃႈ။ မၼ်းၵေႃႈၵိၼ် ၵိၼ် လိူၵ်ႈလႄႈ မႅဝ်းတီႈၵျွင်း သမ်ႉမႃးႁွင်ႉ ဢႅဝ်ႇ ဢႅဝ်ႇ ၼႆ။ ၸဝ်ႈသြႃႇၵေႃႈ ဢဝ်ပုတ်းၼိူဝ်ႉဢွၼ်ႇသင်ၵေႃႈ သႂ်ႇပၼ်ၼႂ်းဝၢၼ်ႇမႅဝ်း မီးလႄႈၼေႃႈ၊ သႂ်ႇပၼ်ၼႂ်းဝၢၼ်ႇမႅဝ်း မႅဝ်းၵေႃႈၵိၼ် သမ်ႉၵိၼ်ၼႂ်းဝၢၼ်ႇ သမ်ႉၶူပ်းဢဝ်ပွတ်းလုပ်ႇၼၼ်ႉႁေ မႃးၵိၼ်ၼိူဝ်ၽၵ်း ၵိၼ်ၼိူဝ်ပႅၼ်ႈ။ မႅဝ်းၼႆႉ ၶဝ်ဢမ်ႇၵိၼ်ၶဝ်ႈၼႂ်းဝၢၼ်ႇၼူၼ်ႉၼေႃႈ၊ ၶဝ်ၵဵဝ်ႇၵိၼ်တၢင်းၼွၵ်ႈၼႆႉ ဢဝ်ၶူပ်းမႃးသႂ်ႇဝႆႉတၢင်းၼွၵ်ႈဝၢၼ်ႇၼႆႉၵိၼ်။ မုၼ်ၸဝ်ႈလူင်ၵေႃႈဝႃႈ မဵဝ်းထုၵ်ႇၵိၼ်ၼိူဝ်ႉလိၼ်ၵူၺ်းလႄႈ မဵဝ်းမၼ်းၼႆႉ။ မၼ်းဝႃႈတီႈမႅဝ်း ဝႃႈတီႈၽႂ် မဵဝ်းထုၵ်ႇၵိၼ်ၼိူဝ်ႉလိၼ်ၵူၺ်းလႄႈ မဵဝ်းမၼ်းၼႆႉ ႁဵၼ်းၼႆႉ ပိူၼ်ႈဢွႆႇမႃးၼႂ်းဝၢၼ်ႇၼႆႉ လိၼ်ၵေႃႈဢမ်ႇၶႂ်ႈၵိၼ်ၼႃႇ။ ၵႂႃႇၺႃးမုၼ်ၸၢင်းၼႆႉ မုၼ်ၸၢင်းဝူၼ်ႉ ၸဝ်ႈသြႃႇၼႆႉ ၶႂ်ႈဝႃႈတီႈၵဝ်ၼႆႉ ပေႃးၵဝ်ထၢၵ်ႈၼႆႉ ပဵၼ်မဵဝ်းတေၵိၼ်ၼိူဝ်ႉလိၼ်ၼႆႉ ၼႃႇမႅဝ်းဢၼ်ၼႆႉ။ ၽိူဝ်ႇသုင်သွမ်းယဝ်ႉၵေႃႈ မုၼ်ၸဝ်ႈပႂ်ႉ မီးလႄႈ ၸဝ်ႈတေထၢၵ်ႈ ၸဝ်ႈမႃးထၢၵ်ႈလႃႈ၊ ၶႃႈမႃးထၢၵ်ႈၶႃႈယဝ်ႉ ၸဝ်ႈသြႃႇဢေႃႈ ၼႆဝႃႈ။ ပႃးၼၼ်ႉတႄႉ မီးတေႃႇထိုင်ဝၼ်းမိူဝ်ႈၼႆႉဝႃႈၼၼ်ၼႃႇ။ ဢၼ်သၢမ်မဵဝ်းၼႆႉ မၼ်းယဵၼ်ယၢပ်ႇဢႃႈၼေႃႈ၊ မၼ်းယဵၼ်လႆႈ။ သုလပၢၼ်ၼႆႉၵေႃႈ ဢမ်ႇၶႂ်ႈထၢၵ်ႈႁႂ်ႈပေႃးႁႆႈ သီႇဝၵႃႉၶဝ်မႃးပၢင်း ၵႂႃႇသုင်းသွမ်းပီႈဢၢႆႈၼႆႉ ဝၢင်းတႄႇဢွင်ႇထၢၵ်ႈၵေႃႈၼႆႉ ဢမ်ႇပၼ်ၵႂႃႇ။ ယၢမ်းၶဝ်မိူဝ်းၵႂႃႇသုင်းသွမ်းမူတ်းၵိုတ်းမၼ်း ၽြႃးပဵၼ်ၸဝ်ႈမႃးႁၼ် ဢေႃႈ လွင်ႈတၢင်းသုလပၢၼ်ၼႆႉ ပဵၼ်ၼႆၼႆ။ ၽြႃးပဵၼ်ၸဝ်ႈ သုလပၢၼ် ၸဝ်ႈမႃးႁႃဢီႈသင်။ ဢေႃႈ ပီႈဢၢႆႈၶႃႈ ၸဝ်ႈၶႃႈထၢၵ်ႈ မၼ်းသဵင်ႈပီႈဢၢႆႈမႂ်း သႃႇသၼႃႇၵဝ်ၼႆႉ မၼ်းပဵၼ်သႃႇသၼႃႇၽြႃးပဵၼ်ၸဝ်ႈ မၼ်းၸိုဝ်ႈသႃႇသၼႃႇမႁႃႇပၢၼ်ႇ ၵဝ်ဢမ်ႇပၼ်ထၢၵ်ႈ။ ဢေႃႈ ၸူမ်းၶႃႈ ၸူမ်းၶႃႈ ႁိူဝ်ႉ ၵဝ်ပၼ်မႂ်း ၽႃႈၸိတ်ႉဢွၼ်ႇၽိူၵ်ႇၼိုင်ႈဝႃႈ ပၼ်ၼႃႇ။ ၽႃႈၸိတ်ႉၽိူၵ်ႇဢွၼ်ႇၽိူၵ်ႇၼိုင်ႈ ၽြႃးပဵၼ်ၸဝ်ႈပၼ်မႃးၼႆ။ ဢေႃႈ ၶႃႈပႆႇတေလႆႈႁဵတ်းသင်ၶႃႈ။ မိူင်းပႆႇလႅင်းလီလႄႈၼေႃႈ၊ မိူင်းပႆႇလႅင်းလီ ၽႃႈၸိတ်ႉဢွၼ်ႇတူၺ်းၶၢဝ်သလွတ်ႇၼႆႉ ယိပ်းႁေ ဢဝ်မိုဝ်းသွင်ၶွၼ်ယိပ်းႁေ ၸဝ်ႈၵႂႃႇ ထူထိတ်ႉထူထိတ်ႉ ၼူၼိတ်ႉၼူၼိတ်ႉ တိၵ်းတိၵ်းၼႃႇ။ ဢေႃႈၶႃႈ။ မိူဝ်ႈထူထိတ်ႉၼူၼိတ်ႉၼၼ်ႉၵေႃႈ ၸဝ်ႈဝႃႈၵႂၢမ်းၶေႃႈၼိုင်ႈ တေလႆႈဝႃႈၸိူင်ႉႁိုဝ်ၶႃႈ ၽြႃးပဵၼ်ၸဝ်ႈ။ ရသေႃးႁရၼင်ႇ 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 ပဵၼ်မုၼ်ပဵၼ်ၽွင် ပဵၼ်မုၼ်ပဵၼ်ၽွင် ဝႃႈၸိူင်ႉၼႆလႄႈ ပဵၼ်ၶီႈပဵၼ်ၶႆး ပဵၼ်ၶီႈပဵၼ်ၶႆး ဝႃႈၸိူင်ႉၼႆ ပဵၼ်မုၼ်ပဵၼ်ၽွင်။ ဢေႃႈၶႃႈ။ မၼ်းၸဝ်ႈၵေႃႈ ယိပ်းၽႃႈၸိတ်ႉဢွၼ်ႇၵေႃႈ ၽြႃးပဵၼ်ၸဝ်ႈပၼ် မၼ်းၵေႃႈၸူမ်းမၼ်းၼႃႇၼေႃႈ ၸွင်ႇၸူမ်းဢႃႈ။ ၽြႃးပဵၼ်ၸဝ်ႈပၼ်ၵဝ်ထၢၵ်ႈဝႆႉ ၵႂႃႇၼင်ႈႁိမ်းၸွၵ်ႉၵျွင်းဢွၼ်ႇတီႈ ထူထိတ်ႉထူထိတ်ႉ ရသေႃးႁရၼင်ႇ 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 ၼႂ်းၸႂ်ၵေႃႈ ပွင်ႇၸႂ်ဝႃႈ ဢေႃႈ ပဵၼ်မုၼ်ပဵၼ်ၽွင် ပဵၼ်မုၼ်ပဵၼ်ၽွင် ပဵၼ်ၶီႈပဵၼ်ၶႆး ပဵၼ်ၽွင်ၶႆး ၽွင်ၶႆး ပဵၼ်မုၼ်ပဵၼ်ၽွင် ဝႃႈၼႆတိၵ်းတိၵ်း။ မိူဝ်ႈလႅင်းမႃး မၼ်းၵေႃႈ မိုဝ်းၵူၼ်ႈမၼ်းၵေႃႈ လိုဝ်ႈတူၺ်းၵမ်ႈၽိူင်တူၺ်းၼႆႉ ၽႃႈၸိတ်ႉမၼ်းၼၼ်ႉ ၼုၵ်ႉၶႆးမိုဝ်းမၼ်းၼႆႉ ၽိူၵ်ႇၽိူၵ်ႇၼၼ်ႉၼႆႉ ၵဝ်ႇပဵၼ်မူတ်း ပဵၼ်ၼင်ႇမူတ်း။ မၼ်းမႃးတူၺ်းၼၼ်ႉ ဢေႃႈ မိူဝ်ႈၽြႃးပဵၼ်ၸဝ်ႈပၼ်ၵဝ်ၼၼ်ႉ မႂ်ႇမႂ်ႇသႂ်သႂ် ၵမ်းၼႆႉ မႃးၺႃးမိုဝ်းၵဝ် ၵဝ်ၼူၼ်ႉၼိတ်ႉၼူၼ်ႉၼၼ်ႉ ၽႃႈၸိတ်ႉၼႆႉ ၼူၼ်းၵႂႃႇမူတ်းဢေႈ ၵဝ်ႇၵႂႃႇမူတ်း ၶႆးၵႂႃႇပဵၼ်မူတ်းဢေႈ။ မၢင်ဢၼ်ၼႆႉ ပေႃးၶႂ်ႈပွင်ႇ ဢေႃႈ ၽႃႈၸိတ်ႉမၼ်ႈၵိုမ်း ဝႃႈမၼ်းႁၼ်ဢၼ်ၼႆႉ ဢၼိၵ်ႉၸသိၺ်ႇၺႃႇ သွင်မၼ်ႈၵိုမ်း။ မၼ်းၵေႃႈမီးၸၢတ်ႈၵွၼ်ႇဝၼ်းလင်ဢႃႈ သုလပၢၼ်ၼႆႉ ၸၢတ်ႈၼႆႉမၼ်းပဵၼ် ၸဝ်ႈႁေႃၶမ်း ၶီႇၼိူဝ်လင်ၸၢင်ႉၼႆလႄႈ လဵပ်ႈမိူင်း လႅတ်ႇသမ်ႉမႆႈ။ မၼ်းၸဝ်ႈဢဝ်ၽႃႈၸိတ်ႉၽိူၵ်ႇမၼ်းၼႆႉ မႃးၸဵတ်ႉႁိူဝ်ႇမၼ်းၼႃႇ။ ပေႃးၸဵတ်ႉဢဝ်ၼႆၵေႃႈ ႁၼ်ၽႃႈၸိတ်ႉမၼ်းၼၼ်ႉ ၵဝ်ႇၵႂႃႇ ပဵၼ်ၼင်ႇၵႂႃႇ။ ၽႃႈၸိတ်ႉမၼ်းၼၼ်ႉ ၵဝ်ႇၵႂႃႇ ၶႆးၵႂႃႇ။ ဢေႃႈ ၽႃႈၸိတ်ႉၼႆႉ မေႃၶႆႈမေႃၵဝ်ႇသဝ်း ဝဝ်းလမ်ၵေႃႈ ဢေႈၼေႃႈ မၼ်းၵိုမ်းၼေႃႈၼႆ ၶိုၼ်းဢဝ်ဝႆႉၵေႃႈ လႆႈမႃးၺၢၼ်ႇ ႁၼ်ပဵၼ်လူႉ ပွၵ်ႈလဵဝ်ၵူၺ်းဝႃႈၼၼ်ဢေႈ။ ၼမ်ၼမ်မႃးပွၵ်ႈလဵဝ်ဢႃႈ။ ၽြႃးပဵၼ်ၸဝ်ႈ ၶိုၼ်းမႃးၵႂၢမ်းၵၼ်တူၺ်း ဢေႃႈ ၺၢၼ်ႇၸၢတ်ႈၵွၼ်ႇ မၼ်းႁၼ်ၼႆ မၼ်းၽႃႈၸဵတ်ႉ ဢဝ်ၽႃႈၸဵတ်ႉမႃးပၼ်မၼ်း မၼ်းၵေႃႈမႃးၼူတ်ႈၽႃႈၸဵတ်ႉၼၼ်ႉၵေႃႈတူၺ်းၼႆ ဢေႃႈ ၽႃႈၸဵတ်ႉၼႆႉ မၼ်းၵိုမ်းၼေႃႈ လုၵ်ႉတီႈမိုဝ်းမၼ်းၼႆႉ ၽႃႈၸဵတ်ႉၼၼ်ႉ လူႉလႅဝ်ၵႂႃႇ ၸွင်ႇၸႂ်ႈ။ ၽႃႈၸဵတ်ႉၵူၺ်းႁႃႉ လူႉလႅဝ်ၼႆ ၸိုဝ်ႈမိုဝ်းၵဝ်ၼႆႉၵေႃႈ လူႉလႅဝ်။ ပေႃးႁဝ်းၼူၼ်ႉၼႆႉ ၼူၼ်ႉၼႆႉ ထိုင်မႃးမိုဝ်းၼႆႉ ၸွင်ႇသၼ်ႇ ၸွင်ႇၵူၼ်ႈ မိုဝ်းၸဝ်ႈၵူၼ်ႈ ၵူၼ်ႈၼႆႉ သၼ်ႇသၼ်ႇၼႆႉ မၼ်းၵေႃႈတူၺ်း ဢေႃႈ ၽႃႈၸဵတ်ႉၵေႃႈ ဢမ်ႇမၼ်ႈၵိုမ်း၊ မိုဝ်းၵဝ်ၸိူဝ်းၼႆႉၵေႃႈ ဢမ်ႇမၼ်ႈၵိုမ်း၊ သၽေႃးတြႃး ၼႂ်းတူဝ်ၵဝ်ၼႆႉၵေႃႈ ဢမ်ႇမၼ်ႈၵိုမ်းတင်းသဵင်ႈလူင်ၼေႃႈ ၼႆ။ ပေႃးတႅပ်းတတ်းၸႂ်လႆႈၸိူင်ႉၼႆၵေႃႈ ၽြႃးမၼ်းၸဝ်ႈလႆႈတြႃးသီႇမၵ်ႉသီႇၽူဝ်ႇ ပဵၼ်ရႁၼ်းတႃႇၵႂႃႇ ပဵၼ်ၼင်ႇဝႃႈ တႃႇတေလႆႈတြႃးၼၼ်ႉ တေလႆႈႁၼ်သၽေႃးပဵၼ်လူႉ ႁၼ်တၢင်းၼွၵ်ႈၵေႃႈယဝ်ႉ ႁၼ်တၢင်းၼႂ်းၵေႃႈယဝ်ႉ တေလႆႈပွင်ႇၸႂ်ဝႃႈ ၼႂ်းၸႂ်ၼႆႉ မၼ်းၵိုမ်းလူင်ၼေႃႈ ၼႆ။ ဢၼ်ၼႆႉၵေႃႈ ႁဝ်းတူၺ်းတူဝ်ၶၼ်ႇထႃႇႁဝ်းၵေႃႈ ႁၼ်သၢၼ်ၽိၼ်း သၢၼ်ၽွၼ်း သၢၼ်ယဝ်ႉ သၢၼ်ယဵပ်ႉ ႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ မၼ်းၸိုဝ်ႈၵဝ်မႂ်းၶိင်းၼၢႆးယိင်းၸၢႆး မၼ်းပဵၼ်သၽေႃး လူႉယူႇလႅဝ်ယူႇ လႅၵ်ႈယူႇလၢႆႈယူႇ ႁင်းၶဝ်ၼႆႉၼေႃႈ မၼ်းၵိုမ်းတႄႉလူင်ႁွႆးၼႆ။ ၺၢၼ်ႇႁဝ်းပေႃးႁၼ်ဢၼ်ၼႆႉၵႂႃႇၼႆ မၼ်းတေႁူႉႁၼ်ပဵၼ်လူႉသုတ်းၵႂႃႇ။ သုလပၢတ်ႈၵေႃႈ ႁဵတ်းႁႂ်ႈမၼ်းၸဝ်ႈလႆႈတြႃး ပဵၼ်ရႁၼ်းတႃႇၵႂႃႇ။ ဢၼ်ၼႆႉ မၼ်းၸဝ်ႈတူၺ်းလွင်ႈ ဢမ်ႇမၼ်ႈၵိုမ်း တူၺ်းလွင်ႈႁၢင်ႈ ၽႃႈၸဵတ်ႉ ၸွင်ႇမၼ်ႈၵိုမ်း၊ မိုဝ်းမၼ်း တူဝ်မၼ်း ၶၼ်ႇထႃႇမၼ်း ၸွင်ႇမၼ်ႈၵိုမ်း။ ႁၼ်သၢၼ်ၽိၼ်းၽိၼ်းၽွၼ်းၽွၼ်း ၵႂႃႇတင်းတူဝ်တင်းၶိင်း ႁၼ်ပဵၼ်လူႉသုတ်းၵႂႃႇၵေႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇ ၽုတ်းၵႂႃႇၼၼ်ႉ ပဵၼ်ဢၼ်ၼၼ်ႉၼႃႇ။ ၸင်ႇဝႃႈ ႁဝ်းတေႁဵတ်းၵၢၼ် ၼိုင်ႈလွင်ႈၼိုင်ႈလွင်ႈၼႆႉၼႆ ပေႃးႁဝ်းၵုမ်ႇပဝ်ႇၶၢဝ်းယၢမ်းၼႆတႄႉ ၶၢဝ်းယၢမ်းပူၼ်ႉၵႂႃႇၼႆၵေႃႈ ႁဝ်းဢမ်ႇၸၢင်ႈၶိုၼ်းဢဝ်လႆႈယဝ်ႉ ၼေႃႈ။ ၶၢဝ်းယၢမ်းဢၼ်ပူၼ်ႉၵႂႃႇ မိူဝ်ႈဝႃးမိူဝ်ႈသိုၼ်းၸိူဝ်းၼၼ်ႉ ႁဝ်းၶိုၼ်းၶႂ်ႈဢဝ်ၶိုၼ်း ၸွင်ႇတေလႆႈ။ ဢမ်ႇလႆႈ ဢမ်ႇလႆႈ။ ဢိသေဝ ကိစ္စမႃႇတပံ ၵေႃးသိၺ မရဏသုဝေ ၼေႃႈ။ ၵၢၼ်ယဝ်ႉၼႆ မိူဝ်ႈၼႆႉ ႁဝ်းယႃႇပေဝႆႉတႃႇမိူဝ်ႈၽုၵ်ႈ။ ဢေႃႈ ႁဝ်းလူဝ်ႇႁဵတ်းၵႂႃႇ ႁဵတ်းၼႆၵေႃႈ ယႃႇပေႁဵတ်း ဢိၼ်းဢိၼ်းဢွၼ်ႇဢွၼ်ႇ ႁဵတ်းတႄႉတႄႉ ယေႃးၵီႇၶဝ် ၼေႃႈ။ ႁဝ်းမႃးယူႇ 10 ဝၼ်းၼႆႉ ၼႆၵေႃႈ တမ်းၸႂ်တမ်းၶေႃးဝႆႉဝႃႈ တိုၼ်းဢၢၼ်းမႃးႁဵတ်းၵၢၼ်တြႃးၼႆလူး။ ဢၢၼ်းမႃးႁဵတ်းသင်။ ဢၢၼ်းမႃးႁဵတ်းၵၢၼ်တြႃး။ ၵူၼ်းတီႈႁေႃတီႈႁိူၼ်းႁဝ်းၵေႃႈ ယုမ်ႇဝႃႈ ဢေႃႈ ၶဝ်ၸိူဝ်းၼၼ်ႉတႄႉ ၵျႃႉၼေႃႈ ၵႂႃႇႁဵတ်းၵၢၼ်တြႃးယဝ်ႉ။ ပိူၼ်ႈၵေႃႈၸူမ်းၸွမ်းႁဝ်းၵႃႈႁိူၼ်း ၼေႃႈ။ ပိူၼ်ႈၵေႃႈတမ်းၸႂ်တမ်းၶေႃး ၼႃႇ ၸူမ်းၸွမ်းႁဝ်း။ ပိူၼ်ႈၸူမ်းၸွမ်းႁဝ်းၼႃႇ။ ႁဝ်းသမ်ႉမႃးႁဵတ်းၵႃႈၼႆႉ ႁဝ်းသမ်ႉႁဵတ်းတႄႉတႄႉၼႆတႄႉၵေႃႈ ၸွင်ႇတေသၢင်ႇထုၵ်ႇဢႃႈ။ ယႃႇပေႁဵတ်း ယႃႇပေႁဵတ်းၵဵင်ႈ ၼေႃႈ ယႃႇပေႁဵတ်းၵဵင်ႈ။ မီးၵႃလမ်တူဝ်ၼိုင်ႈ ၼၼ်ႇတတသ ၼႆႉ ၸိုဝ်ႈၵႃလမ်တူဝ်ၼၼ်ႉ။ မဵဝ်းၵႃလမ်ဢၼ်ၼၼ်ႉ ပဵၼ်ႁၢင်ႈၼႆ ၵႃလမ်ၸႂ်ၵူတ်ႉ ၵူတ်ႉၵိၼ်ၶႆႇပိူၼ်ႈၼႆ ဝႃႈၼၼ်ၼႃႇ။ ၵႃလမ်ၼႆႉ ၶဝ်ႁႃလၵ်ႉၵိၼ်ၶႆႇပိူၼ်ႈၼေႃႈ၊ ၼူၵ်ႉလုၵ်ႈဢွၼ်ႇပိူၼ်ႈၸိူဝ်းၼႆႉ ၶဝ်ၵေႃႈႁႃသၵ်းၵိၼ် လၵ်ႉၵိၼ်ၼႆ ၵႃလမ်ၼႆႉ ၸႂ်ၵူတ်ႉဢႃႈ။ ၵမ်းၼႆႉ ၵႃတူဝ်ၼႆႉ မၼ်းၶႂ်ႈသၵ်းၵိၼ်လုၵ်ႈပိူၼ်ႈ လၢင်းပိူၼ်ႈ ၶႆႇပိူၼ်ႈလႄႈ မၼ်းမႃးယူႇတီႈပႃႇထိူၼ်ႇဢၼ်ၼိုင်ႈဢေႃႈ။ မၼ်းမႃးယၢမ်ႈဢဝ် ၸႅၼ်ႇဢဝ်ႁင်းၵူၺ်းဢေႃႈ ယၢမ်ႈဢဝ်ႁင်းၵူၺ်း။ ၼင်ႇႁိုဝ်ၼူၵ်ႉၸိူဝ်းၼႆႉ တေယုမ်ႇၵဝ်ၼႆ ၵဝ်တေႁဵတ်းႁိုဝ်ၼေႃႈ ႁႂ်ႈပိူၼ်ႈလႆႈၵိၼ်လုၵ်ႈၶဝ်ငၢႆႈငၢႆႈလူမ်လူမ်ၼႆ။ မၼ်းမႃးပႅတ်ႉႁဵတ်းၵႃလမ်ၸဝ်ႈမျၢတ်ႈဝႃႈ။ ပႅတ်ႉႁဵတ်းသင်ၼႃႇ။ ဢမ်ႇၸႂ်ႈဝႃႈ ၵူၼ်းၶႂ်ႈမေႃပႅတ်ႉ ၵႃၵေႃႈမေႃပႅတ်ႉ။ ပႃးၼႂ်းၼၼ်ႇတတသ သရၵၼၼ်ႉပႃး။ ၵႃတူဝ်ၼၼ်ႉ မၼ်းၼႆႉယၢင်ႇၼႆ မၼ်းၸုၵ်းၼႆၵေႃႈ ၸုၵ်းၶွၼ်လဵဝ်ၵူၺ်း ဝႃႈတိၼ်ၼၼ်ႉ။ ၸုၵ်းလၢႆၶွၼ် ၸုၵ်းၶွၼ်လဵဝ်ၵူၺ်း။ ပေႃးၶွၼ်ၵူၼ်ႈဢဝ်ၶိုၼ်း ဢဝ်ၶွၼ်တမ်းႁေ ၸုၵ်းၶွၼ်လဵဝ်ၵူၺ်း။ သမ်ႉႁႅၼ်းသူပ်းၶိုၼ်ႈၽႃႉ ပိူၼ်ႈၵၢင်ႁေ ဢႃသူပ်းဝႆႉ ပိၵ်ႉသူပ်း ဢႃသူပ်းဝႆႉဢႃႈ။ ယူႇႁဵတ်းၼၼ်ဝႆႉ ႁိုင်ႁိုင် ၸုၵ်းၶွၼ်လဵဝ်ၵူၺ်း။ ၼူၵ်ႉတင်းသဵင်ႈမႃးႁၼ် ၵႃတူဝ်ၼႆႉ ႁဵတ်းသင်မိူၼ်ၵႃတၢင်ႇၸိူဝ်း မႃးၸုၵ်းတိၼ်ၶွၼ်လဵဝ် မႃးဢႃသူပ်းႁႅၼ်းၽႃႉ။ ႁဵၼ်းၼႃႈၶိုၼ်ႈၾႃႉ ဢႃႈသူပ်းဝႆႉႁဵတ်းသင်ၼႆ ၵႂႃႇထၢမ်တူၺ်းလူး။ ၵဝ်ၵႂႃႇထၢမ် မႂ်းၵႂႃႇထၢမ် ၵႃလမ်ဢိူၺ်း ႁဵတ်းသင်ၸဝ်ႈၵဝ်ႇ ၸိူင်ႉမိူၼ်ၸိူင်ႉၵႃတၢင်ႇတူဝ် သမ်ႉမႃးၸုၵ်းဝႆႉတိၼ်သွင်ၶွၼ် သမ်ႉဢႃႈသူပ်းဝႆႉၵၢင်ႁၢဝ် ႁဵတ်းသင်လႃႇၼႆ ၵႃလမ် မၼ်းလၢတ်ႈ မၼ်းႁဵတ်းတႄႉႁႃႉ မၼ်းလႅၼ်ႁႃႉၼႆ ယေႃးၵီႇၶဝ် ႁႃႉ မၼ်းလႅၼ် မၼ်းၼႆႉထိုင်ဝႃႈ ၵဝ်ဢမ်ႇၵိၼ်သင် ၵဝ်ၵိၼ်လူမ်းၵူၺ်းၼႆဝႃႇ။ မၼ်းၵိၼ်သင်ၵူၺ်း၊ ၵိၼ်လူမ်းၵူၺ်း။ ဢေႃႈ ၸဝ်ႈၼႆႉမျၢတ်ႈတႄႉၼေႃႈ၊ ၵိၼ်လူမ်းၵူၺ်းၼေႃႈ။ ႁဵတ်းသင်ၸဝ်ႈၵဝ်ႇ ဢမ်ႇၸုၵ်းတိၼ်သွင်ၶွၼ်လႃႇ။ ဢၵျၢင်ႉၵဝ်ၼႆႉ မၼ်းမျၢတ်ႈၼႃႇ။ ပေႃးၵဝ်တမ်းတိၼ်သွင်ၶွၼ်ၼႆ ၼင်လိၼ်မိူင်းၼႆႉ တေလူမ်ႇဢိူဝ်ႈ။ သွင်တေလူမ်ႇ။ ၼင်လိၼ်မိူင်းၼႆႉ တေလူမ်ႇဢိူဝ်ႈဝႃႈ၊ ပေႃးၵဝ်ၸုၵ်းတိၼ်သွင်ၶွၼ်ၼႆ ၼင်လိၼ်မိူင်းၼႆႉ ၸၢင်ႈလူမ်ႇဢိူဝ်ႈ၊ ၵဝ်ဢမ်ႇၸုၵ်း၊ ၵဝ်ဢီးလူသတ်ႉတဝႃႇၼႆ။ ပိူၼ်ႈၵေႃႈ ဢေႃႈ ၵႃထွတ်ႈၵႃမျၢတ်ႈဢိူဝ်ႈ၊ ၸဝ်ႈၵဝ်ႇမႃးယူႇတီႈႁဝ်းၼႆႉ ၵျႃႉတႄႉဢိူဝ်ႈ၊ ပေႃးႁဝ်းၵႂႃႇႁႃ တၢင်ႇၸိူဝ်ႉတၢင်ႇပိူင်ၼႆႉ ၵႂႃႇႁႃတၢင်းၵိၼ်တၢင်းယႅမ်ႉၵေႃႈ ၸဝ်ႈၵဝ်ႇပႂ်ႉပၼ်လုၵ်ႈႁဝ်းၼႃႈၼႆ ပိူၼ်ႈဢၢပ်ႈပၼ်မၼ်းဢိူဝ်ႈ၊ ႁႃႉ ထုၵ်ႇၶီႈမၼ်းယဝ်ႉလူး။ ၼိုင်ႈဝၼ်းၵေႃႈ လၵ်ႉၵိၼ် ၼိုင်ႈတီႈၼိုင်ႈတၢင်း ၼိုင်ႈတီႈၼိုင်ႈတၢင်း၊ ပေႃးပိူၼ်ႈႁၼ်လႄႈ ပေႃးပိူၼ်ႈႁၼ်ဢဝ်ၼႆၵေႃႈ မႃးၸုၵ်းတိၼ်ၶွၼ်လဵဝ်ၵေႃႈ ဢႃႈသူပ်းၶိုၼ်ႈၾႃႉ ၼၼ်ႉပဵၼ်ၵႃႇၼၼ်ႇတတၸႃႇ။ မၼ်းၸုၵ်းတိၼ် ပူင်းတမ်းတိၼ်သွင်ၶွၼ်ၼႆႉ ႁဵတ်းဝႃႈ ၵူဝ်ၼင်လိၼ်မိူင်းလူမ်ႇဝႃႈ။ သွင်တေလူမ်ႇလႆႈ။ မၼ်းၸုၵ်းၼိုင်ႈၶွၼ်ၵေႃႈ ၼမ်ႉၼၵ်းတၢၼ်ႇၼၼ်ႉၵေႃႈ တၢၼ်ႇၼၼ်ႉၵူၺ်းလူး ဝႃႈၼၼ်ၼႃႇ။ ႁဵတ်းၸိူင်ႉၵူၼ်းၵူႈပွၵ်ႈ ၵႂႃႇသိုဝ်ႉၶဝ်ႈသၢၼ် ၵႂႃႇယင်း တၢင်ႇလေႃႉမႃး တၢင်ႇႁၢင်ႈမႃး ၵႂႃႇသိုဝ်ႉၶဝ်ႈသၢၼ်သၢမ်ထူင်ဝႃႈ လၢႆထူင် တၢင်ႇၶိုၼ်ႈၼိူဝ်လေႃႉ သွင်ထူင်ၼႆႉ ထူင်ယႂ်ႇ ဝူဝ်းႁမ်ႉတူဝ်လဵၵ်ႉဢိတ်း ဝူဝ်းၼႆႉၼၵ်းၼႆၼေႃႈ မၼ်းသမ်ႉဢီးလူဝူဝ်း သမ်ႉဢီႈသင် ဢေႃႈ ဝူဝ်းၼႆႉ ပေႃးတဵင်ႇသွင်ထူင်ဢႃႈ ပေႃးသမ်ႉတေတဵင်ႇထႅင်ႈထူင်ၼႆၼႆႉ ၵူဝ်ဝူဝ်းၼၵ်းၼႆဝႃႈ ၵူဝ်ဢီႈသင် မၼ်းၵူဝ်ဝူဝ်းၼၵ်းၼႆ တူဝ်ၵေႃႈတဵင်ႇၶိုၼ်ႈလွႆ ႁေႃႈလေႃႉ ၼမ်ႉၼၵ်းၸွင်ႇပိူင်ႈၵၼ်ၼၼ်ႉလႃႇ။ ၵေႃႈမိူၼ်ၼႆ ၼေႃႈ ႁဵတ်းၵဵင်ႈႁဵတ်းဢဝ်ၼႃႇ ၵႃႇၼၼ်ႇတတၸႃႇၼၼ်ႉ ၼေႃႈ။ မဵဝ်းၼႆႉၵေႃႈမီးဝႃႈ ၸင်ႇဝႃႈ ယႃႇပေပႅတ်ႈႁဵတ်း ၼေႃႈ ႁဝ်းႁဵတ်းၼႆၵေႃႈ ႁဵတ်းတႄႉတႄႉ ပဵၼ်ၼင်ႇႁဝ်းႁဵတ်းလႆႈၼႃႇ ႁဝ်းႁဵတ်းၵႂႃႇ ႁဝ်းမႃးႁဵတ်းၵၢၼ်တြႃးၼႆႉၼႆ ပိူင်လူင်မၼ်း ႁဝ်းလူဝ်ႇမီးၸႂ်သိုဝ်ႈယူဝ်း ၸဝ်ႈၶႂ်ႈဝႃႈၼႆမၼ်းၼႆႉ လူဝ်ႇမီးၸႂ်ႁၢင်ႈဢေႃႈ။ ပဵင်းၼင်ႇႁဝ်းပဵၼ်လႆႈၵေႃႈ ပဵၼ်တၢၼ်ႇၼၼ်ႉၵူၺ်း၊ ပဵင်းၼင်ႇႁဝ်းဢမ်ႇပဵၼ်လႆႈၼႆၵေႃႈ ႁဝ်းဢမ်ႇပဵၼ်လႆႈၼႆ ႁဝ်းသိုဝ်ႈသိုဝ်ႈယူဝ်းယူဝ်းၼႆၵႄႈ ၼေႃႈ။ ႁဝ်းလူဝ်ႇမီး ယုမ်ႇယမ် လွင်ႈယုမ်ႇယမ်ၵေႃႈလူဝ်ႇလႆႈမီး၊ လွင်ႈၸႂ်သိုဝ်ႈယူဝ်းၵေႃႈလူဝ်ႇလႆႈမီး၊ လွင်ႈယူႇလီၵေႃႈလူဝ်ႇလႆႈမီး၊ လွင်ႈၶတ်းၸႂ်ၵေႃႈလူဝ်ႇလႆႈမီး၊ လွင်ႈမီးၺၢၼ်ႇႁၼ်ပဵၼ်လူႉၵေႃႈလူဝ်ႇလႆႈမီးၼႆ လူဝ်ႇပဵၼ်ႁႃႈဢၼ်ၼႆႉ။ ၼႂ်းႁႃႈဢၼ်ၼႆႉၼႆ ၸႂ်သိုဝ်ႈယူဝ်းၼႆႉၵေႃႈပႃးဢၼ် ၸႂ်ႁၢင်ႈဢေႃႈ။ ယႃႇပေမီးၸႂ်လိမ်ႇလိမ်ႇမဵဝ်းမဵဝ်း ပႅတ်ႉပႅတ်ႉလႅၼ်လႅၼ် ၸႂ်ၶႂ်ႈပိူၼ်ႈထၢင်ႇယႂ်ႇၵေႃႈ ယႃႇပေမီး။ ႁဵတ်းတြႃး ဢေႃႈ ႁဝ်းမႃးႁဵတ်းတြႃးၼႆႉ ဢဝ်တြႃးဝႃႈၼႆ ယေႃးၵီႇၶဝ် ဢဝ်ႁၢင်ႈဝႃႈ ဢဝ်တြႃးဝႃႈ လူဝ်ႇႁဵတ်းတႄႉတႄႉ ယႃႇပေပႂ်ႉၶိင်ႇ ယႃႇပေပႂ်ႉၶၢဝ်းယၢမ်း။ ပေႃးႁဝ်းပႂ်ႉၶိင်ႇပႂ်ႉၶၢဝ်းယၢမ်းၼႆ ပေႃးမၼ်းလႆႈလုတ်ႈတိုဝ်းဢဝ်ၼႆတႄႉ တႃႇတေၶိုၼ်းမႃးၺႃးၼၼ်ႉ မၼ်းငၢႆႈငၢႆႈဝႃႈ မၼ်းငၢႆႈငၢႆႈ။ ႁဝ်းလႆႈမႃးၺႃးသႃႇသၼႃႇၽြႃးပဵၼ်ၸဝ်ႈ မႃးတူၺ်းဢဝ်ပီၼႆႉ ဝၼ်းမိူဝ်ႈၼႆႉ ၶိင်ႇၶၢဝ်းယၢမ်း 10 ဝၼ်းၼႆႉ ပၢႆးယူႇလီႁဝ်းၵေႃႈၶႅမ်ႉ ၸွင်ႇၸႂ်ႈဢမ်ႇၸႂ်ႈ။ ပၢႆးယူႇလီႁဝ်းၵေႃႈၶႅမ်ႉ သၢႆငၢႆဝၢၼ်ႈမိူင်းၵေႃႈ ပၼ်ႁဝ်းႁဵတ်းၵၢၼ်တြႃး ၸွင်ႇပၼ်ၼႃႇ ဢမ်ႇပၼ်ၼႃႇ။ ပူၼ်ႉမႃး 2 3 4 5 ပီၼၼ်ႉ ၶႂ်ႈႁဵတ်းၼႆ ၸွင်ႇလႆႈႁဵတ်းလႆႈ။ သၢႆငၢႆမၼ်းဢမ်ႇပၼ်လႄႈ ဢမ်ႇႁဵတ်းလႆႈ။ ၼႆႉသၢႆငၢႆမၼ်းၵေႃႈပၼ်ၼႄ ႁဝ်းၵေႃႈသမ်ႉယူႇလီ သြႃႇသမႃးၵေႃႈသမ်ႉတူဝ်တၼ်းၼႄ ဢေႃႈ ႁဝ်းၵေႃႈသမ်ႉဢွၵ်ႇၸႂ်သတ်ႉထႃႇမႃး ၶႂ်ႈမႃးႁဵတ်းၼႆတႄႉ ၶၢဝ်းယၢမ်းလီၸိူင်ႉၼႆတႄႉ မၼ်းဢမ်ႇမီးထႅင်ႈဢေႃႈ။ ဢေႈ ဝႃႈပီတေမႃးၵႃႈ ၵေႃႈၸင်ႇၵွႆႈႁဵတ်းလီလီ ယႃႇပေၽွမ်ႉဝႃႈ ၼေႃႈ။ ပီၼႆႉၶႅမ်ႉႁႂ်ႈပိူၼ်ႈဢဝ်ၼႆႉ ၸွင်ႇၶႅမ်ႉၶႅမ်ႉ။ ပီၼႆႉၼႆႉ ၵျႃႉႁႂ်ႈပိူၼ်ႈ သၢင်ႇထုၵ်ႇႁႂ်ႈပိူၼ်ႈဢေႃႈ။ ယႃႇပေၵႂႃႇဝႃႈ ပီတေမႃး ပီၼႆႉတႄႉ ဢမ်ႇၸၢင်ႈႁဵတ်းႁိုဝ် ၵဝ်တႄႉ တၼ်းၼႆႉၵေႃႈ လႆႈယဝ်ႉၵႃႈၼႆ ယႃႇပေယွမ်းပႅတ်ႈ လူဝ်ႇႁဵတ်းတႄႉတႄႉ ပီၼႆႉ။ ပေႃးတေဝႃႈ ပီတေမႃးၼႆ ၵမ်းမႃးၵူဝ်ပီတေမႃး ဢမ်ႇပႆႇတၼ်းထိုင်ၵေႃႈ ၽႅဝ်ၸၢတ်ႈတေမႃး ၼႃႇ။ လူဝ်ႇၶတ်းၸႂ်တႄႉတႄႉၼႃႇ။ ႁဝ်းၸဝ်ႈမႃးပၼ်ႁႅင်းမိူဝ်ႈၼႆႉၼႆလႄႈၵေႃႈ ၵၢၼ်ယဝ်ႉလႆႈမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၽုၵ်ႈ။ ႁဝ်းႁဵတ်းလႆႈၶိင်ႇၼႆႉ ၶၢဝ်းၼႆႉ ယၢမ်းၼႆႉ ၼႆႉၵေႃႈ ပိတ်ႉၸုပၼ်ႇယၢမ်းၽွင်း တႅင်ႇၸႂ်တွင်းမႅၼ်ႈမိူဝ်ႈၼႆႉ ႁႂ်ႈလႆႈႁဵတ်းၵႂႃႇ ယႃႇပေၵႂႃႇသွၼ်တၢင်းၼႃႈတၢင်းလင် ယႃႇပေသွၼ်ႁင် ဢဝ်ပိတ်ႉၸုပၼ်ႇၼႆႉဝႃႈ ပဵၼ်ႁင်မႃး ႁၼ်မႃးဢၼ်လႂ် ဢဝ်ၶဝ်ႈၸႂ် မႂ်းပဵၼ်သၽေႃးတြႃးၼႆႉ ဢၼ်ပေႃႇမႃးၼႂ်းတူဝ်ၼႆႉ ပဵၼ်တြႃးတိၵ်းတိၵ်းဢႃႈ။ ၵူၺ်းၵႃႈ ယႃႇပေၵႂႃႇတူၺ်း ဢၼ်ပဵၼ်ဢႃႇယုင်ႇၼမိၵ်ႈ ႁၼ်ငဝ်းလႅင်း ႁၼ်မွၵ်ႇၼွၼ်းၶိူဝ်း ႁၼ်ၽႃႉ ႁၼ်မွၵ်ႇ ၸိူဝ်းၼႆႉ မၼ်းဢမ်ႇၸႂ်ႈတြႃး။ ႁဝ်းတေလႆႈတူၺ်း ဝေႇတၼႃႇဢွၼ်ႇ ၶူမ်းၵၢႆႇသႅပ်ႇမႆႈ ႁိူဝ်ႇၼႆႉသိုမ်း ယွတ်ႇတူင်ႉ တွတ်ႇၼႅတ်ႈသၢၼ်ႇ ၶူပ်းငၢၼ်း ၵူၼ်းမူၺ်ႉ ထူၺ်ႈလူမ်း ၵပ်းႁိပ်ႇ တိပ်ႇၸႂ် လူမ်ၸႂ် လႂ်ၵေႃႈ ၽုတ်းမႃး တူဝ်တြႃးမၢၼ်ႇမၢၼ်ႇၼႃႇ။ ႁဝ်းလူဝ်ႇတူၺ်း သၽေႃးတြႃး ဢၼ်ပေႃႇမႃးတီႈၼႂ်းတူဝ်ၼႃႇ ၸႂ်ၼေႃႈ ႁူႉဝႃႈမၼ်း ၶူမ်းၵၢႆႇသႅပ်ႇမႆႈ ၸိူဝ်းၼႆႉၼႆႉ ၼၼ်ႉမၼ်းပဵၼ်သၽေႃးတြႃး ပဵၼ်ပဵၼ်လူႉလူႉ ၼႂ်းတူဝ်ႁဝ်းယဝ်ႉ။ ပေႃးႁဵတ်းၼႆ တူၺ်းၵႂႃႇၼႆတႄႉ မိူဝ်ႈၵမ်းၸႂ်ႁဝ်းႁၼ်ပဵၼ်လူႉ ပဵၼ်လူႉသုတ်းၼၼ်ႉ မၵ်ႉၺၢၼ်ႇၽူဝ်ႇၺၢၼ်ႇၼႆႉ မၼ်းၵေႃႈလႆႈၽုတ်းမႃးၼႆႉ။ ၼႆႉႁဝ်းမႃးပွင်ႇလႅင်းပၼ်ၸိူင်ႉၼႆ ႁႂ်ႈယေႃးၵီႇၶဝ် မီးၼမ်ႉၸႂ်ၵႅၼ်ႇၶႅင် သိုပ်ႇၶတ်းၸႂ်ၵၢၼ်တြႃးၵႂႃႇ ႁႂ်ႈလႆႈၸဵဝ်းထူပ်းၺႃး တြႃးထူးတြႃးမျၢတ်ႈ တြႃးၸႂ်ႈတြႃးမၢၼ်ႇၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။